ပီပုတ်ႉထသႃႇသၼႃႇ ၶဝ်ႈမႃးဝႃႈၵႃႈယူႇ 2569 ႁႃႈဝၼ်းသႃႇ ပီလပ်းသႂ်ႇၸုလႃႇသၵ်ႉၵရႃႇ ၸႃႇဝႃႈ 1387 တူဝ် လိူၼ်ပႅတ်ႇလႅမ်ႈမႃးဝႃႈၵႃႈယူႇ 9 ၶမ်ႈ ၼႂ်းဝၼ်းၼႆႉ ပီၶရိတ်ႉ ဝၼ်းထီႉ 19 လိူၼ်ၸုၼ် ပီ 2025 ၼႂ်းပၢင်သၢင်ႈတိုဝ်းၵမ် ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပွၵ်ႈၵမ်းထူၼ်ႈၼိုင်ႈ တီႈဝတ်ႉၽြႃးထၢတ်ႈၸွမ်ၼၢၵ်ႈ ဝၢၼ်ႈတႅၼ်ႇဝၢၼ်ႈတွမ် ဢိူင်ႇမိူင်းတၢင်း ၼႃႈၵွၼ်းမိူင်းၵဵင်းတုင် ၼႆႉၵေႃႈပဵၼ်တွၼ်ႈၵၢၼ် တီႈဢၼ်ႁဝ်းတေလႆႈမႃးသပ်းလႅင်း ဝိထီပတိပတ်ႉ ဝိပတ်ႉသၼႃႇ ၽႃႇဝၼႃႇ ႁႃႁၼ်ယွတ်ႈထမ်းဢၼတ်ႉတ ပဵၼ်ဝေးလႃး ၵၢင်ဝၼ်း ဝၢႆးမူင်း တေႃႇထိုင်ဝၢႆး 3 မူင်း ၼႂ်းရယဝေးလႃး 2 ၸူဝ်ႈမူင်းၼႆႉ ဢွၼ်တၢင်းသုတ်းၼႆႉၵေႃႈ ႁႂ်ႈႁဝ်းၼင်ႈၶႃၵၢႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ၊ ဢမ်ႇၸႂ်ႈၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ် တင်ႈဝႆႉၼိူဝ်တၵ်းႁဝ်း ၵေႃႈယဝ်ႉဝႆႉတူဝ်သိုဝ်ႈသိုဝ်ႈ ယႃႇပေၶဵင်ႇ ယႃႇပေယၢၼ်ၵွၼ်ႇ။ ၵေႃႈယဝ်ႉၼႆႉၵေႃႈ ႁႂ်ႈႁဝ်း လပ်းႁူၼိူဝ်ႉ ပိုတ်ႇႁူၺၢၼ်ႇပၼ်ႇၺႃႇ ၽင်ၶဝ်ႈၸႂ်လီလီ ဢဝ်ဢိတ်းဢိတ်း ၸၢင်ႈတိုဝ်းၵမ်ၼမ်ၼမ်ၼႆႉ လပ်းတႃၼိူဝ်ႉ ပိုတ်ႇတႃၺၢၼ်ႇပၼ်ႇၺႃႇ ၽိၸႃႇရၼႃႇလူတီႈၸႂ်ၼႆႉ ဢၼ်လႂ်တီႈဢၼ်မၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းဢမ်ႇပႆႇႁၼ်ၸဵပ်း ဢမ်ႇပႆႇႁၼ်တုၵ်ႉၶ ဢမ်ႇပႆႇပွင်ႇၸႅင်ႈလႅင်းၸႂ် ၼိူဝ်ဢၼတ်ႉတၵေႃႈ တူၺ်းတီႈလူမ်းထူၺ်ႈၸႂ်ၶဝ်ႈဢွၼ်တၢင်း ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်ၵိူတ်ႇပႅပ်ႇတၢႆၼႆႉ ဢမ်ႇၸႂ်ႈဝႃႈ ႁႂ်ႈႁဝ်းတူၺ်း တီႈဢၼ်လူမ်းထူၺ်ႈၸႂ်ၼၼ်ႉ လွၵ်းလွၵ်းလၢႆးလၢႆး ၸႂ်ႈ။ ႁႂ်ႈႁဝ်းမီးပၼ်ႇၺႃႇ ၽိၸႃႇရၼႃႇလူ တင်ႈတႄႇႁူဝ်ထိုင်တိၼ် တိၼ်ထိုင်ႁူဝ်ၼႆႉ ပူၼ်ႉပီ ပူၼ်ႉလိူၼ် ပူၼ်ႉဝၼ်းမႃး တေႃႇထိုင်မိူဝ်ႈလဵဝ်ၼႆႉ ၸွင်ႇမၼ်းပဵၼ်ၶွင်ႁဝ်းတႄႉ ဢမ်ႇထဝ်ႈၵေႃႈထဝ်ႈမႃးၵူႈဝၼ်း၊ ဢမ်ႇပဵၼ်ၼႆၵေႃႈပဵၼ်မႃးၵူႈဝၼ်း၊ ဢမ်ႇတၢႆၼႆၵေႃႈ ၵႃႈၵႃႈတေလႆႈတၢႆဢႃႈ၊ မိူဝ်ႈၽုၵ်ႈၵေႃႈမိူဝ်ႈႁိုဝ်းဢႃႈ၊ ဢမ်ႇဝၼ်းၼႃႈၵေႃႈပၢတ်ႇၼႃႈ၊ ဢမ်ႇလိူၼ်ၼႃႈၼႆၵေႃႈ ဢမ်ႇလိူၼ်ၼႆႉၵေႃႈတေပဵၼ်လိူၼ်ၼႃႈ၊ ဢမ်ႇပီၼႆႉၵေႃႈတေပဵၼ်ပီၼႃႈ၊ မၼ်းထိုင်တီႈတၢႆမၢၼ်ႇမၢၼ်ႇတင်းၼၼ်ႉ။ ပေႃးၸိူင်ႉၼၼ် ႁဝ်းမႃးၽိၸႃႇရၼႃႇ ၶႆႈၶူၼ်ႉတူၺ်း ၼႃႇ တင်ႈတႄႇႁူဝ်ထိုင်တိၼ်ၼႆႉ ဢီႈသင်ၵေႃႈ မၼ်းမိူၼ်ၵဝ်ႇ။ ပေႃးၵႂၢမ်းၵူၼ်း ၵႂၢမ်းတႆးၼႆႉ ပိူၼ်ႈႁွင်ႉဝႃႈ ၵိူင်းၼႆဝႃႇ။ ၵိူင်းၼႆႉ ပွင်ႇဝႃႈ မၼ်းၸၢႆႇၼၼ်ႉၼႃႇ၊ ၵမ်းၶိုၼ်းႁွင်ႉဝႃႈ ၸၢႆႇဝႃႇ။ ပိူၼ်ႈၸင်ႇတေဝႃႈ ၸၢႆႇၵေႃႈၸႂ်ႈ၊ လႅမ်ၵေႃႈၸႂ်ႈ၊ လွင်ႇၵေႃႈၸႂ်ႈၼႃႇ။ မိူၼ်ၼင်ႇႁဝ်း ပတိပတ်ႉၵၼ်ထိုင်မႃးယဝ်ႉ ၼႂ်းလွင်ႈ 9 ဝၼ်းၼႆႉ ၼႆႉပိူၼ်ႈႁွင်ႉဝႃႈ လွင်ႈ လွင်ႈလႄႈလႅမ်ၼၼ်ႉ ဢဝ်တင်ႈတႄႇ လိူၼ်လွင်ႈ 1 ၶမ်ႈ တေႃႇထိုင်လိူၼ်လပ်းၼၼ်ႉ ၼႆႉ ဢသၢၵ်ႈသၢႆၸႂ်ႁဝ်းၵေႃႈ မိူၼ်ၸိူင်ႉၼၼ်ၼႃႇ။ မၼ်းလွင်ႈမႃးၵူႈဝၼ်းဝၼ်း ဢၼ်ဝႃႈထဝ်ႈၵႄႇမႃးလႄႈ တီႈၼုမ်ႇမႃးဢမ်ႇၸႂ်ႈ၊ ထဝ်ႈၵႄႇမႃးၼႆႉၵေႃႈ တၢင်းပဵၼ်ၼႃႇ သမ်ႉတေၵႄႇလူင်းၵေႃႈ သမ်ႉဢမ်ႇၸႂ်ႈ။ ႁူႉဝႃႈထဝ်ႈၵႄႇမႃးၼႆႉၵေႃႈ ထဝ်ႈမႃး ဢီႈသင်ၵေႃႈ ဢမ်ႇမိူၼ်ၵဝ်ႇ။ တၢင်းပဵၼ်တၢင်းၶႆႈၼၼ်ႉၵေႃႈ ၼမ်မႃးၸွမ်း။ ပေႃးၸိူင်ႉၼၼ် ပေႃးထဝ်ႈမႃးၵေႃႈ မိူၼ်ႁူၼၼ်ႉ မၼ်းလီသင်ႁဵတ်းၼႃႇ။ မီးႁူၵေႃႈၼူၵ်ႇၼၼ်ႉၼႃႇ။ ၵူႈပွၵ်ႈတႄႉ ႁူလႅတ်းႁူသႅဝ်းယူႇ။ ႁဵတ်းပႆႁဵတ်းမႃး ႁူၼႆႉၼူၵ်ႇဢႃႈ ပိူၼ်ႈဢူႈသင်ၵေႃႈ ဢမ်ႇယိၼ်းၼႃႇ။ လႆႈႁွင်ႉသႂ်ႇႁႅင်းႁႅင်းၵွၼ်ႇ ၸင်ႇတေယိၼ်းၵေႃႈမီး။ ႁဵတ်းပႆႁဵတ်းမႃးၼႆႉ တႃၼႆႉၵေႃႈ ၵွႆႈမူဝ်းမႃး။ ၵူႈပွၵ်ႈတႄႉ တူၺ်းၵႆၵႆၵေႃႈႁၼ်ၼေႃႈ။ ႁဵတ်းပႆႁဵတ်းမႃး ဝႃႈသွင်ဝႃႈၵေႃႈ ဢမ်ႇၶႂ်ႈႁၼ်ယဝ်ႉဢႃႈ။ ၵေႃႈၼႆႉ သၢမ်မႃးၼႆႉၵေႃႈ ၶဵဝ်ႈၼႆႉၵေႃႈ ဝၢင်းဢႃႈ။ တၢင်းၼိူဝ်တၢင်းတႂ်ႈ မၼ်းၸႂ်ႉမႃးႁိုင်ဢဝ်လူးၼေႃႈ၊ ၵဵဝ်ႇပႆၵဵဝ်ႇမႃးၵေႃႈ ပဵၼ်ၶဵဝ်ႈဝၢင်းဢႃႈၼႃႇ၊ ပႆသႂ်ႇၶဵဝ်ႈဢတု။ မၼ်းၸႂ်ႈဝႃႈ ပေႃးၶဵဝ်ႈဝၢင်း ၶဵဝ်ႈဢမ်ႇလီမႃးၼႆႉၵေႃႈ ပေႃးပႆၵဵဝ်ႇပႆၶမ်ၶဵဝ်ႈၼႆႉၵေႃႈ ၸဵပ်းၼၼ်ႉၼႃႇ၊ ၵိၼ်သင်မႃးၵေႃႈၸဵပ်း။ ၼိူဝ်တူဝ်ႁဝ်းၼၼ်ႉၵေႃႈ ႁဵဝ်ႇမႃးၵူႈမိူဝ်ႈၵူႈဝၼ်းၼႃႇ၊ မၼ်းၸႂ်ႈၼုမ်ႇမႃးလူး။ မီးႁူၵေႃႈၼူၵ်ႇ မီးတႃၵေႃႈမူဝ်း မီးၶဵဝ်ႈၵေႃႈဝၢင်ႈ မီးၼိူဝ်ႉမီးၼင်ၵေႃႈႁဵဝ်ႈ လုၵ်ႉယၢပ်ႇ ၼင်ႈယၢပ်ႇ ပႆပႆမႃးမႃးၵေႃႈယၢပ်ႇ လုၵ်ႉၵေႃႈၶၢင်း ၼင်ႈၵေႃႈၶၢင်းၼၼ်ႉၼႃႇ ၼွၼ်းၵေႃႈၶၢင်း ၵိၼ်ၵေႃႈၶၢင်းၼၼ်ႉၼႃႇ ပႆၵေႃႈၶၢင်းၼၼ်ႉၼႃႇ မၼ်းပဵၼ်ၸိူင်ႉၼၼ်ၼႃႇ ယင်းၵေႃႈမၼ်းမိူၼ်ၵဝ်ႇဢႃႈ ၶိူင်ႈမၼ်းၶႂ်ႈၵွႆမူတ်းယဝ်ႉၼႃႇ ပေႃးပဵၼ်ၶိူင်ႈၸၢၵ်ႈၵေႃႈ မၼ်းမႃးႁိုင်ယဝ်ႉၼႃႇ မၼ်းပဵၼ်ၶိူင်ႈၵဝ်ႇယဝ်ႉဢႃႈ မၼ်းပေႃးၶႂ်ႈၸႂ်ႉလႆႈယဝ်ႉဢႃႈ ၼွတ်ႉမၼ်းလူမ် ၶိူင်ႈမၼ်းၶႂ်ႈၶီႈမဵင်ႈမူတ်းယဝ်ႉၼႃႇ လိူဝ်သေလူဝ်ႇပဵၼ်ဢၼ်မႂ်ႇဢႃႈ ပဵၼ်ဢၼ်ၵဝ်ႇ ဢဝ်ဢၼ်ၵဝ်ႇဢွၵ်ႇသႂ်ႇၵေႃႈဢမ်ႇလႆႈဢႃႈ မၼ်းမိူၼ်ၵဝ်ႇ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းလူဝ်ႇပဵၼ်ဢၼ်မႂ်ႇၼၼ်ႉ ႁႂ်ႈမၼ်းလီလိူဝ်ၼႆႉထႅင်ႈၼၼ်ႉၼႃႇ။ ၸင်ႇဝႃႈ ႁဝ်းၸင်ႇတေမႃးဢွၼ်ၵၼ်ပတိပတ်ႉ ႁဝ်းတေပိုင်ႈဢိင်ၼိူဝ်တႃႇၼဢၼ်ၼိုင်ႈဢၼ်လဵဝ် ၼႆႉၵေႃႈ မၼ်းပဵၼ်တီႈဢၼ်ယဝ်ႉၵၼ်။ ဢၼ်တႃႇၼဢၼ်ႁဝ်းလႆႈလူလႆႈတၢၼ်းၼၼ်ႉ ၶေႃႈၼၼ်ႉၼႆႉ ပေႃးမၼ်းပဵၼ် မၼ်းၸဵပ်း မၼ်းၶႆႈမႃး ယူႇဢမ်ႇလီမႃးၼၼ်ႉ တၢင်းတၢၼ်းဢၼ်ႁဝ်းလႆႈတၢၼ်းဝႆႉၼၼ်ႉၼႃႇ လိုမ်းပႅတ်ႈမူတ်းယဝ်ႉ မၼ်းၶုၵ်းၸႂ်လႆႈဝႃႈ ႁဝ်းလႆႈတၢၼ်းသင်ဝႆႉၵေႃႈ သိၼ်တီႈဢၼ်ႁဝ်းယၢမ်ႈၵမ်ၼၼ်ႉ သိၼ်ပဵၼ်သင် ဢီႈသင်ပဵၼ်သိၼ် ႁဝ်းၵေႃႈဢမ်ႇႁူႉလူး။ ပိူၼ်ႈၵမ်ၵေႃႈ ၵမ်ၸွမ်းပိူၼ်ႈၸိူင်ႉၼၼ်ၼႃႇ၊ ပိူၼ်ႈပၼ်ၵေႃႈ ဢဝ်ဝႆႉၼၼ်ႉၼႃႇ၊ ဢမ်ႇမီးၵေႃႈ သမ်ႉပႆၶေႃဝႆႉၼၼ်ႉၼႃႇ။ ၵွပ်ႈပိူဝ်ႈသိၼ်ၼႆႉ မၼ်းပဵၼ်သင်ၼႆ ႁဝ်းၵေႃႈဢမ်ႇႁူႉၼႆႉ။ ပေႃးထိုင်မိူဝ်ႈၸမ်တေတၢႆမႃးၼႆႉ ဢၼ်ႁဝ်းလႆႈၵမ်သိၼ်ၵမ်ထမ်းဝႆႉၼႆႉ ႁဝ်းလိုမ်းပႅတ်ႈမူတ်းဢႃႈ။ သိၼ်ပဵၼ်ၸိူင်ႉႁိုဝ်ၵေႃႈ တၢင်းၼႆႉ သမထၼႆႉ ႁဵတ်းႁႂ်ႈႁဝ်းၸႂ်ၼိမ်ၼႆႉ ႁဝ်းဝႃႈ သုတ်ႇမုၼ်းလႄႈသင်ၼႆႉ ပဵၼ်သမထၼင်ႇၵဝ်ႇ။ တဵဝ်းၸွမ်းၶွမ်ႇလႄႈသင်ၼႆႉၵေႃႈ ပဵၼ်သမထၼင်ႇၵဝ်ႇ။ ၼင်ႈၵတ်းၵတ်းယဵၼ်ယဵၼ်ၼႆႉၵေႃႈ ပဵၼ်သမထၼင်ႇၵဝ်ႇ။ ၵူၺ်းၵႃႈ သမထသမ်ႉပဵၼ်ၸိူင်ႉႁိုဝ်၊ ဢၼ်လႂ်ပဵၼ်သမထ ဢၼ်လႂ်သမ်ႉပဵၼ်ဝိပသ်သၼႃႇၼႆႉၵေႃႈ ႁဝ်းၵေႃႈယၢမ်ႈယႅၵ်ႈလႄႈ မၢင်ပွၵ်ႈႁဝ်းႁဵတ်းမႃးပဵၼ် 10 ပီ 20 ပီၼၼ်ႉ ပေႃးႁႂ်ႈပိူၼ်ႈမႃးထၢမ်ႁဝ်းၼၼ်ႉ သမထၼႆႉပဵၼ်သင် ဝိပသ်သၼႃႇၼၼ်ႉလူး သမ်ႉပဵၼ်သင်ၼႆၵေႃႈ ႁဝ်းၵေႃႈတေဢမ်ႇတွပ်ႇလႆႈဢႃႈ။ ၵွပ်ႈပိူဝ်ႈပိူၼ်ႈႁဵတ်းၵေႃႈ ႁဝ်းၵေႃႈႁဵတ်းၸွမ်းပိူၼ်ႈၼၼ်ႉၼႃႇ။ ဢီႈသင်ပဵၼ်သင်ၵေႃႈ ႁဝ်းဢမ်ႇႁူႉၼၼ်ႉၼႃႇ။ ပေႃးၸိူင်ႉၼၼ်ၼႆ ႁဝ်းတေပိုင်ႈဢိင်တႃႇၼ ၽၵ်းၵၢၼ်လဵဝ်ၵူၺ်းၼႆၵေႃႈ မၼ်းပဵၼ်တီႈယဝ်ႉဝႃႈ မၼ်းၸႂ်ႈဢွၼ်ႁဝ်းတေပူၼ်ႉတုၵ်ႉၶလႆႈဝႃႈ။ မၼ်းမီးတူဝ်ယၢင်ႇတူဝ်တႅၵ်ႇၸိူင်ႉႁိုဝ်ၼႆၼႆႉ မိူၼ်ၼင်ႇၼၢင်းမၼ်ႇလိၵႃႇၼၼ်ႉၼႃႇ ၵေႃႈပဵၼ်မႁႃႇတေႇဝီႇၶွင်ၶုၼ်ႁေႃၶမ်း ပသဵၼ်ႇတိၵုသရမင်ႇ ၼႂ်းမိူင်းသႃႇဝတ်ႉထိၼၼ်ႉ။ ၵွပ်ႈပိူဝ်ႈၼႆ မၼ်းဢွၼ်ႁူဝ်ပိူၼ်ႈလူပိူၼ်ႈတၢၼ်းၼၼ်ႉၼႃႇ၊ ဢွၼ်ႁူဝ်ၶုၼ်ႁေႃၶမ်းလူလူတၢၼ်းတၢၼ်းၼၼ်ႉ ၵွပ်ႈပိူဝ်ႈမိူဝ်ႈၶိင်ႇၼၼ်ႉၼၼ်ႉ ၼႂ်းမိူင်းသႃႇဝတ်ႉထိၼၼ်ႉ ပိူၼ်ႈဢွၼ်ၵၼ်ပဵၼ်ပွႆးလူပွႆးတၢၼ်း။ ၸဝ်ႈသင်ႇၶ ၸဝ်ႈၽြႃးဢရႁၼ်ႇၶဝ် ၽြႃးပုတ်ႉထၸဝ်ႈပဵၼ်ၵဝ်ႉ ဢွၼ်ၵၼ်ပၢင်ဝႆႉဝႃႈ ၶႄႇၶဵင်ႇၵၼ်ဝႃႈၼႆ ၶွၼ်ႈဝၢၼ်ႈၶွၼ်ႈမိူင်းၵေႃႈ ၶႄႇၶုၼ်ႁေႃၶမ်းၼင်ႇၵဝ်ႇဝႃႈ ဢမ်ႇၸွပ်ႈဝႃႈ။ ၶုၼ်ႁေႃၶမ်းတၢၼ်းလႆႈၵေႃႈ ႁဝ်းၵေႃႈတၢၼ်းလႆႈၵႂႃႇ။ ႁဝ်းၵေႃႈယႃႇပေၸွပ်ႈၼၼ်ႉၼႃႇ။ မၼ်းယႂ်ႇၶိုၼ်ႈၵေႃႈ မၼ်းပဵၼ်ဢၼ်ၶွၼ်ႈၼမ်ၵႂႃႇၼႆ ၶဝ်ၵေႃႈဢွၼ်ၵၼ်တၢၼ်းဝႃႈၼႆ။ ပေႃးမိူဝ်ႈၼႆႉ ၶုၼ်ႁေႃၶမ်းတၢၼ်းၼၼ်ႉၼႆႉ မိူဝ်ႈၽုၵ်ႈမႃးသမ်ႉ တၢၼ်းလိူဝ်ၶုၼ်ႁေႃၶမ်းထႅင်ႈဝႃႈ ယႃႇလိူဝ်ၶုၼ်ႁေႃၶမ်းထႅင်ႈဝႃႈ။ ပေႃးမိူဝ်ႈၽုၵ်ႈၵေႃႈ ၶဵင်ႇၵၼ်ပႆ ၶဵင်ႇၵၼ်မႃးၼႆ ၶုၼ်ႁေႃၶမ်းၶႂ်ႈၵၢၼ်ႇဢဝ်ဝႃႈ မၼ်းၼင်ႈငဝ်ၵွၵ်းယွၵ်းဝႆႉၼၼ်ႉၼႃႇ။ ၸႂ်ဢမ်ႇလီဝႃႈ မၼ်းၸၢင်ႈပေႉၶဝ်ယဝ်ႉ ၵူၼ်းဝၢၼ်ႈၵူၼ်းမိူင်းၼႆႉၼႆဝႃႈ။ သမ်ႉၶဵင်ႇတၢၼ်း သမ်ႉၶႂ်ႈတၢၼ်းၼိူဝ်ပိူၼ်ႈၼၼ်ႉၼႃႇၼေႃႈ။ ၵေႃႈၼႆႉၵေႃႈ ပဵၼ်ၼၢင်းတေႇဝီႇ မၼ်ႇလိၵႃႇၼၼ်ႉၼႆႉ မၼ်းၸင်ႇလႆႈမႃးထၢမ်ၸဝ်ႈၽူဝ်မၼ်းၼၼ်ႉၼႃႇ။ ၸဝ်ႈပီႈ မီးလွင်ႈတၢင်းသင် ႁဵတ်းမၼ်းၼင်ႈငဝ်ဝႆႉၸိူင်ႉၼႆ မီးသင်ပေႃးၸႂ် မီးသင်ထုၵ်ႇၸႂ်ၼႆဝႃႈ မီးသင်ၼႅင်ၸႂ်ၼႆ။ ၵေႃႈလွင်ႈတၢၼ်းၼၼ်ႉ ၸင်ႇမီးသင်ၼႆဝႃႈ ဢီႈသင်လႃႇ တၢၼ်းသင်ၼႆဝႃႈ။ ၶွင်ႁဝ်းတၢၼ်းဢၼ်ၼႆႉၼႆၵေႃႈ ၶွၼ်ႈမိူင်းၼႆႉ ႁိမ်တၢၼ်းႁဝ်းတိၵ်းတိၵ်းဝႃႈ ႁဝ်းဢမ်ႇမေႃပေႉႁဝ်းဢိတ်းပွၵ်ႈ တၢၼ်းလီလိူဝ်ႁဝ်းတိၵ်းတိၵ်းဢႃႈ မၼ်းၸၢင်ႈႁဵတ်းၸိူင်ႉဢႃႈ။ ၶဝ်ႈၽၵ်းၼၼ်ႉၼႃႇ ဝူၼ်ႉပေႃးတိူၵ်ႈဢႃႈ ဢၼ်မိူၼ်မႄႈၶူဝ်ႁဝ်းႁဵတ်းၽၵ်းၼၼ်ႉၼႃႇၼေႃႈ။ ပေႃးတေလဵင်ႉမိူဝ်ႈၽုၵ်ႈၼႆႉ ၶဝ်ပေႃးလူဝ်ႇၸဵၼ်ႇၸႃႇဝႆႉဢဝ် လူဝ်ႇၵူဝ်မၼ်းမိူၼ်ၵၼ်တိၵ်းတိၵ်းၼၼ်ႉၼႃႇ။ ပေႃးမိူဝ်ႈၽုၵ်ႈ လဵင်ႉဢၼ်ၵဝ်ႇဢၼ်လဵဝ် သမ်ႉၵူဝ်ယေႃးၵီႇၶဝ်ဢိမ်ႇဢႃႈ ၶဝ်ၵေႃႈသမ်ႉယၢပ်ႇလိူဝ်ႁဝ်းၵွၼ်ႇဝႃႈၼၼ်။ ၶဝ်တေသိုဝ်ႉၽၵ်းမႃးလဵင်ႉ မႃးလုမ်းလႃးႁဝ်းၼႆႉၵေႃႈ ဢမ်ႇငၢႆႈငၢႆႈဝႃႈၼႆ။ ဢၼ်ၶဝ်မႃးႁဵတ်းဝေႇယႃႇဝၸ်ႉၸ ႁဵတ်းပေႃႈၶူဝ်မႄႈၶူဝ်ၼႆႉၵေႃႈ ပေႃးပဵၼ်ၶဝ်ႈတႄႉ မၼ်းယၢပ်ႇဢႃႈ လူဝ်ႇႁုင်ၶဝ်ႈတိၵ်းတိၵ်းၵူၺ်းလူးၼေႃႈ။ ၵူၺ်းၵႃႈ ၽၵ်းၼႆႉ ၼင်ႇႁိုဝ်မၼ်းတေဢမ်ႇသမ်ႉၵၼ် မိူဝ်ႈၽုၵ်ႈမႃး တေလႆႈလဵင်ႉသင်ၽွင်ႈၼၼ်ႉၼႃႇ၊ မိူဝ်ႈႁိုဝ်းမႃးလူး သမ်ႉတေလႆႈလဵင်ႉသင်ၽွင်ႈၼႆၼၼ်ႉၼႃႇ။ ၼႆႉၵေႃႈ ၶဝ်ပေႃးႁၢင်ႈႁႅၼ်းဝႆႉယဝ်ႉဢႃႈ။ ပေႃးၸိူင်ႉၼၼ်ၼေႃႈ ၵူဝ်ဝႃႈမၼ်းမိူၼ်ၵဝ်ႇမိူၼ်လဵဝ်လႄႈ ၵူဝ်ၽူႈမႃးပတိပတ်ႉၼၼ်ႉ မေႃဢိမ်ႇ ၵူဝ်ဢမ်ႇမီးႁႅင်းႁဵတ်းၵၢၼ်တြႃးဝႃႈ။ ၸင်ႇပဵၼ်ၸိူင်ႉၼၼ် ၶဝ်ၵေႃႈပႃးၸႂ်ပႃးၶေႃး လႄႈ ၶတ်းၸႂ်ႁဵတ်းၵေႃႈ တေၶႂ်ႈဝႃႈပဵၼ်ၸိူင်ႉၼၼ် ၼင်ႇၵဝ်ႇၵႃႈႁဝ်းဝႃႈ။ ၶေႉၶဵင်ႇၵၼ် လူႇၵၼ်တၢၼ်ႇဝႃႈ မၼ်းတေပႆယၢပ်ႇသင် ၸဝ်ႈပီႈ ၶႃႈၼၢင်းတေၶိုင်ၵႄႈၼႆဝႃႈ ၶႃႈၼၢင်းတေၸတ်းၵၢၼ်ၵႄႈၼႆဝႃႈ လွင်ႈတၢၼ်းၼႆႉ ဝႆႉပဵၼ်ပုၼ်ႈၽွၼ်းၶႃႈၼၢင်းလူး။ ဢၼ်ၶဝ်ဢမ်ႇၶေႉၶဵင်ႇၼႆႉ မၼ်းတိုၼ်းမီးၼႆဝႃႈ မၼ်းမီးလႆႈယူႇၼႆဝႃႈ။ ၵွပ်ႈပိူဝ်ႈသင်ၼႆႉ မၼ်းၵေႃႈမႃးလူႇမႃးတၢၼ်းယဝ်ႉ ပၢင်းဢဝ်ၽြႃးသင်ႇၶႃႇ တီႈပဵၼ်ၽြႃးရႁၼ်းသဵင်ႈသဵင်ႈၼႆႉ 500 ဝႃႈ မီးၽြႃးပုတ်ႉထၸဝ်ႈပဵၼ်ပထၢၼ်းဝႃႈ။ ပေႃးဢမ်ႇပဵၼ်ၽြႃးရႁၼ်းၼႆႉ ဢမ်ႇပၢင်းဝႃႈ။ တွၼ်ႈၼႆႉပဵၼ်ၽြႃးရႁၼ်းၼႆႉ ပၢင်းမႃးမူတ်းဢႃႈ။ ပၢင်းမႃးယဝ်ႉ သမ်ႉႁႂ်ႈၶီၸၢင်ႉသဵင်ႈသဵင်ႈဝႃႈ။ ၼိုင်ႈၸဝ်ႈၼႆႉ ႁႂ်ႈၶီၸၢင်ႉၼိုင်ႈတူဝ်ဝႃႈ။ ယဝ်ႉၵေႃႈ ၶွၼ်ႈ ပႆၸွမ်းၼၼ်ႉၼႃႇ ၵၢင်ႈၸွင်ႈငိုၼ်းၸွင်ႈၶမ်းပၼ်ဝႃႈ။ ဢၼ်ၼႆႉ ၶွၼ်ႈဝၢၼ်ႈၶွၼ်ႈမိူင်းၶဝ် ဢမ်ႇႁဵၼ်းလႆႈၼႆဝႃႈ၊ ၶဝ်ယင်းဢမ်ႇမီးၸၢင်ႉၼႆဝႃႈ။ ၵႃႈၼႆႉ ပေႃးပၢင်းမႃးယဝ်ႉ ဢဝ်မႃးၼႂ်းႁေႃၼၼ်ႉၼႆၵေႃႈ ဢၼ်ၵိၼ်ၶဝ်ႈ ပဵၼ်ဝၢၼ်ႇၶဝ်ႈၽၵ်းသၼၼ်ႉ ဝၢၼ်ႇၶဝ်ႈဝၢၼ်ႇၽၵ်းသၼၼ်ႉၵေႃႈ ဢဝ်ၶမ်းႁဵတ်းသဵင်ႈသဵင်ႈဝႃႈ၊ ၸွၼ်ႈၵေႃႈပဵၼ်ၶမ်းဝႃႈ ဝၢၼ်ႇၵေႃႈပဵၼ်ၶမ်းဝႃႈ။ ဢမ်ႇၸႂ်ႈဝႃႈ ႁႂ်ႈႁဵၼ်းၶဝ်ၼႃႇ ႁဝ်းဝႃႈ ဢၼ်ၼၼ်ႉပိူၼ်ႈမီးၼၼ်ႉၼေႃႈ။ ၵမ်းမၼ်းႁၢႆ ဢဝ်ငိုၼ်းဢဝ်ၶမ်းမႃး တႄႉဢမ်ႇလႆႈ မၼ်းလီ ႁဝ်းမႃးပတိပတ်ႉတႄႉ ငိုၼ်းၵေႃႈ ႁဝ်းယင်းဢမ်ႇလီဢဝ်မႃး ထိုင်ဢဝ်မႃး ၶူဝ်းငိုၼ်းၶူဝ်းၶမ်းၵေႃႈ ႁဝ်းယင်းဢမ်ႇလီသႂ်ႇၼႃႇ။ မၼ်းၵူဝ်ၸၢင်ႈမႃးႁၢႆၼၼ်ႉၼႃႇ။ မၼ်းပေႃးၶႂ်ႈလီသေ တီႈႁဝ်းမီးသိၼ် ႁဝ်းသိၼ်ဢဝ်လူး ႁဝ်းတေမႃးယွင်ႈၶူဝ်းငိုၼ်းၶူဝ်းၶမ်းၵေႃႈ မၼ်းသၢင်ႈထုၵ်ႇ ၵူဝ်မၼ်းၸၢင်ႈႁၢႆပႆ။ ဢၼ်ၼႆႉ ႁဝ်းဝႃႈ ၶႆႈၼႄလွင်ႈတၢင်း တီႈဢၼ်မၼ်းမီးတႄႉၼၼ်ႉၼႃႇၼေႃႈ။ ၼႂ်းမိူင်း ၼႂ်းႁေႃ ၼႂ်းမိူင်းသႃႇဝတ်ႉထိၼၼ်ႉ ပဵၼ်ၸိူင်ႉၼၼ်။ ပဵၼ်ဝၢၼ်ႇငိုၼ်းဝၢၼ်ႇၶမ်းမူတ်းဝႃႈ။ ၵမ်းၼႆႉ လိူဝ်သေၼၼ်ႉၵႃႈၼႆႉ သမ်ႉဢဝ်ၽူႈယိင်းၼႆႉလႄႈ ယူႇၼႂ်းၵၢင်ၸဝ်ႈသင်ႇၶႃႇႁဝ်းၼၼ်ႉ ယူႇၸမ်ၵႆၵႃႈႁိုဝ်ၼၼ်ႉၵေႃႈ ႁဝ်းဝႃႈ ယဝ်ႉၵေႃႈ ဢဝ်မႆႉၼၢမ်သႃၼႆႉ မႃးၽူၼ်မႃး။ မိူဝ်ႈၵူႈပွၵ်ႈ မၼ်းမီးၼမ်ႉႁွမ် ပိူၼ်ႈၶိုတ်းၵၢပ်ႈၶိုတ်းပၢၼ် မိူၼ်မိူဝ်ႈလဵဝ်လူး။ ပေႃးမိူဝ်ႈလဵဝ်ၼႆႉ ပိူၼ်ႈတေဢဝ်ၼမ်ႉႁွမ်သႂ်ႇ ဢဝ်မႆႉၼၢမ်သႃၼႆႉ မႃးၽူၼ်ဝႃႈ။ ပေႃးၽူၼ်ယဝ်ႉၼႆၵေႃႈ ဢၢႆႁွမ်ၼမ်ႉသႃၼႆႉ ပေႃးတဵမ်ပႆတီႈဢၼ်ႁူင်းသွမ်းၼၼ်ႉဝႃႈ။ တၢင်းႁဵတ်းၼၼ်ႉ ၵႃႈၼႆႉ သမ်ႉမႃးယူႇၸမ်မႄႈလႄႈ ဢဝ်ၶွၼ်ႈမႃးဝီပၼ် သေႇသေႇ မိူၼ်ႁဝ်းၽတ်ႉလွမ်းၼႆႉၼႃႇၼေႃႈ။ မိူဝ်ႈၵူႈပွၵ်ႈ ပိူၼ်ႈဢဝ်ၶွၼ်ႈဝီဝႃႈ၊ ပေႃးမိူဝ်ႈလဵဝ်တႄႉၵေႃႈ ပိူၼ်ႈတေၸႂ်ႉဢႄးႁႃႉ ၸႂ်ႉၽတ်ႉလွမ်းႁႃႉၼၼ်ႉၼႃႇၼေႃႈ။ မၼ်းၵေႃႈမီးလၢႆၸိူဝ်ႉလၢႆလွင်ႈဢႃႈ၊ မၼ်းၸင်ႇဝႃႈလႆႈဢႃႈ မၼ်းၼမ်ၼႃႇ။ ၽြႃးပုတ်ႉထၸဝ်ႈ ပေႃးယွင်ႈဝႃႈ ၵၢၼ်တၢၼ်းပွၵ်ႈၼႆႉၼႆႉ ဢမ်ႇမီးၽႂ်တေၶေႉၶဵင်ႇလႆႈဝႃႈ။ ၽြႃးပုတ်ႉထၸဝ်ႈ ၼိုင်ႈပႃးၼိုင်ႈသူၼႆႉ မၼ်းပဵၼ်လႆႈၼိုင်ႈပွၵ်ႈလႄႈဝႃႈ။ ၸွင်ႇတေဢၼုမေႃးတၼႃႇပၼ်ၼၼ်ႉၼႃႇ။ ၵမ်းၼႆႉၵေႃႈ ၶုၼ်ႁေႃၶမ်းၵေႃႈ ၸင်ႇတေႁၢၼ်ႉၸႂ်ပႆလႄႈ ၵမ်းၼႆႉ ဢမ်ႇမီးၽႂ်ၶဵင်ႇတႄႉဢႃႈ။ မၼ်းၸႂ်ႈမဵဝ်းမီးၼႃႇ၊ ၸၢင်ႉၶဝ်ၵေႃႈဢမ်ႇမီး၊ ၶမ်းၶဝ်ၵေႃႈဢမ်ႇမီးလူး၊ ၼၢင်းဢၼ်ႁၢင်ႈလီႁၢင်ႈငၢမ်းၼႆႉၵေႃႈဢမ်ႇမီးလူး၊ ၼၢမ်သႃၼႆႉ ယင်းႁႃယၢပ်ႇၵွၼ်ႇၼႃႇ။ မႆႉၸၼ်ႁွမ်ဢႃႈ၊ ၼၢမ်သႃၼႃႇ ပဵၼ်မႆႉၸၼ်ႁွမ်ၼႃႇ၊ ၸၼ်ၶၢဝ်ၸၼ်လႅင်ၼၼ်ႉၼႃႇ။ မႃးသူၺ်ႇၵေႃႈ မိူၼ်သၼၵ်ႉၶႃးၼၼ်ႉၼႃႇ။ ပေႃးဝႃႈမၼ်းပဵၼ်မႆႉၸၼ်ႁွမ်တႄႉၼႆႉ ပေႃးမႃးသူၺ်ႇၵေႃႈ သႅဝ်ႁႃ သႅဝ်ဢၢႆမၼ်းၼႆႉ ဢွၵ်ႇၵမ်းလဵဝ်။ ပေႃးမၼ်းၸႂ်ႈတႄႉၼႆႉ မႃးသူၺ်ႇၸိုင် မၼ်းဢွၵ်ႇသႅဝ်ဢၢႆမၼ်း။ ပေႃးမႃးသူၺ်ႇ ဢဝ်လွၼ်ႉမႃးသူၺ်ႇ ဢဝ်ၵႅၼ်မႃးသူၺ်ႇၵေႃႈ ဢၢႆႁွမ်မၼ်းၼႆႉဢွၵ်ႇဢႃႈ။ မႆႉၸၼ်ႁွမ်ၼၼ်ႉ ဢၼ်ၼႆႉ မၼ်းၸင်ႇႁဵတ်းလႆႈ ၸိုဝ်ႈဝႃႈ ၶွၼ်းဝၢၼ်ႈၵေႃႈၵၢၼ်ႉတႄႉ ၶွၼ်းဝၢၼ်ႈၶွၼ်းမိူင်းၵေႃႈ ၶဝ်ဢမ်ႇႁဵတ်းလႆႈဝႃႈၼၼ်။ ၸင်ႇတေႁၢၼ်ႉၸႂ်လႄႈ ပေႃးၸႂ်ပႆဝႃႈၼၼ် ၶုၼ်ႁေႃၶမ်း။ ၵမ်းၼႆႉ ထိုင်မိူဝ်ႈမၼ်းၼၢင်းၸမ်တေတၢႆမႃးၼႆႉ ဢမ်ႇၶုၵ်းၸႂ်လႆႈဝႃႈၼႆ။ ၵၢၼ်ဢၼ်ႁဵတ်းတၢၼ်းၼႆႉၵေႃႈ ၽြႃးပုတ်ႉထၸဝ်ႈ ပေႃးယွင်ႈဝႃႈ တႃႇၼၼႆႉၼႆႉ မၼ်းမီးလႆႈပွၵ်ႈလဵဝ်ၵူၺ်း၊ မၼ်းမီးၽႂ်တေမႃးယိူင်ႈလႆႈၼႆ ၵေႃႈဢမ်ႇၶုၵ်းၸႂ်လႆႈဝႃႈ တၢင်းလီဢၼ်တီႈတူဝ်ၸဝ်ႈၵဝ်ႇလႆႈႁဵတ်းဝႆႉလွင်ႈတၢၼ်းၼၼ်ႉ။ ပႆၶုၵ်းၸႂ်လႆႈၸိူင်ႉႁိုဝ်ၼႆ မိူဝ်ႈမၼ်းၼၢင်းဢၢပ်ႇၼမ်ႉၼၼ်ႉ မၼ်းသမ်ႉလဵင်ႉမႃဝႆႉတူဝ်ၼိုင်ႈ။ မႃၼႆႉၵေႃႈ မၼ်းပဵၼ်မႃႁၵ်ႉ မႃလီႁၵ်ႉၼၼ်ႉၼႃႇ၊ မိူၼ်ႁဝ်းႁၼ်မိူဝ်ႈလဵဝ်ၼၼ်ႉၼႃႇ။ ပိူၼ်ႈၵႆႉလဵင်ႉမႃလဵင်ႉမႅဝ်းၼၼ်ႉ မၼ်းလီႁၵ်ႉလူး။ မႃၵေႃႈ ၵႃႈၶၼ်ပဵၼ်သႅၼ်ပဵၼ်လၢၼ်ႉၵေႃႈမီးလူး မႃမၢင်တူဝ်ၼႆႉ။ ဢဝ်မႃးလဵင်ႉၼႆႉ ပေႃးဝႃႈမၼ်းပႆဢၢပ်ႇၼမ်ႉ မၼ်းသမ်ႉၵႆႉဢဝ်ပႆဢၢပ်ႇၸွမ်းတိၵ်းတိၵ်းဝႃႈ ပႆလႅၼ်ႈၸွမ်းမႃၼၼ်ႉၼႃႇ။ ၵမ်းၼႆႉ ၶုၼ်ႁေႃၶမ်းသမ်ႉယူႇၼိူဝ်ႁေႃသဝ်လဵဝ်ၼၼ်ႉလႄႈ ၸၢႆႇလူင်းမႃး မႃးႁၼ်တီႈသမ်ႉမီးႁူးပွင်မၼ်းၼၼ်ႉ တီႈမၼ်းၼၢင်းဢၢပ်ႇၼမ်ႉၼၼ်ႉ မၼ်းႁၼ်မူတ်းဝႃႈ မၼ်းပဵၼ်ၸိူင်ႉႁိုဝ်ၵေႃႈ ၼၢင်းတေဝီမၼ်းလႅၼ်ႈၸွမ်းမႃၼၼ်ႉ။ ၵွပ်ႈပိူဝ်ႈဝႃႈ မၼ်းလႆႈပဵၼ်ၸိူင်ႉၼၼ်ၼႆလႄႈ ပေႃးဝႃႈထိုင်ၼၢင်းတေဝီဢွၵ်ႇမႃးယဝ်ႉၼႆၵေႃႈ မၼ်းလႃႇပၼ်ထႃႈပၼ်မႄႈမၼ်းဝႃႈ မၼ်းၼၢင်းၼႆႉ ႁဵတ်းသင်ဢၸၢင်ႈယွၵ်ႇၵေႃႈတၼ်းၼႆ ပဵၼ်ထိုင်မႁႃတေဝီ ၵဝ်ယွၵ်ႇယွင်ႈပဵၼ်ၼၢင်းတေဝီလူင်ၼႆႉ သမ်ႉပဵၼ်ဢၸၢင်ႈမိူၵ်ႈၸိူင်ႉၼႆ။ ပေႃးပိူၼ်ႈမႃးႁူႉမႃးယိၼ်းၼႆ မီးသရေႇသလေႃးသင်ဢႃႈ။ ပႆႁဵတ်းၸိူင်ႉၼႆၼႆႉ ပႆလႅၼ်ႈၸွမ်းမႃၼႆႉ မီးသရေႇသလေႃးသင်ဢႃႈၼႆႉ။ ၼၢင်းမၼ်ႇလိၵႃႇဢၼ်ဝႃႈၼႆႉ သမ်ႉမီးပၺ်ႇၺႃႇလူး။ ၸဝ်ႈပီႈသမ်ႉႁၼ်တီႈၼႆႈၼႆႉ ၶွင်ၵဝ်ၵေႃႈယူႇၼိူဝ်ၼႆႉ လၵ်ႉတူၺ်းတီႈႁူးပွင်ဢၼ်ၼိူဝ်ၼႆႉဝႃႈ။ ႁူးၼႆႉ မၼ်းၸၢင်ႈၽၢမ်းတႃ ဝႃႈ ယူႇၵႆၵႆဢၼ်ဝႃႈၼၼ်ႉ ၸၢင်ႈၶႂ်ႈႁၼ်သင်ၵေႃႈ မၼ်းတေႁၼ် ၼႆဝႃႈ။ ပေႃး ပေႃးဢမ်ႇယုမ်ႇၼႆ ၸဝ်ႈပီႈပႆဢၢပ်ႈတူၺ်းလႄႈ ၶႃႈၼၢင်းၵေႃႈ တေယူႇတီႈၼႆႈတူၺ်းၼႆဝႃႈ။ မၼ်းၵေႃႈသမ်ႉ ဢမ်ႇပေႃးလၵ်းၼၼ်ႉၼႃႇၼေႃႈ၊ ဢမ်ႇပၵ်းလေႃး ဢမ်ႇပေႃးလၵ်းၼၼ်ႉၼႃႇ၊ မၼ်းၵေႃႈသမ်ႉယုမ်ႇမေးမၼ်းဝႃႈၼၼ်၊ မၼ်းၵေႃႈပႆဢၢပ်ႈဝႃႈ။ ၵမ်းၼႆႉ ပေႃးမၼ်းပႆဢၢပ်ႇၼမ်ႉယဝ်ႉ မေးမၼ်းၵေႃႈ ႁဵတ်းၵႅင်ပႆယူႇတီႈၼိူဝ်သဝ်လဵဝ်လႄႈ တူၺ်းမႃးတီႈႁူးပွင်ဝႃႈ။ ထိုင်မၼ်းဢွၵ်ႇမႃးၼႆႉ ၸဝ်ႈပီႈၼႆႉၵေႃႈ ၵႅၵ်ႉၼႃၼႆဝႃႈ၊ ၸဝ်ႈပီႈၼႆႉၵေႃႈ တႅမ်ၼႃၼႆဝႃႈ။ ပဵၼ်ထိုင်ၶုၼ်ႁေႃၶမ်းလူင်ၼႆႉ သမ်ႉပႆလႅၼ်ႈၸွမ်းပႄႉမႄႈၼႆဝႃႈ၊ မၼ်းသမ်ႉဝႃႈၸိူင်ႉၼၼ် ပႄႉတၢင်းၽူဝ်မၼ်းဝႃႈၼၼ်။ ဢမ်ႇၸႂ်ႈဢေႃႈၼႆဝႃႈ၊ ၵေႃႈသိတေၼၢင်းႁၼ်ၸိူင်ႉၼၼ်ၼႃႇၼႆဝႃႈ၊ မၼ်းႁူးၼႆႉ မၼ်းလီၼႆဝႃႈ၊ ပီႈဢိူၺ်း မၼ်းၸၢင်ႈႁဵတ်းႁႂ်ႈၼႃႈႁိူၼ်းႁဝ်းတႅၵ်ႇဢေႃႈၼႆဝႃႈ၊ ပိၵ်ႉပႅတ်ႈလႆႈလူးၼႆဝႃႈ။ မၼ်းၵေႃႈ ဢမ်ႇၸၢင်ႈႁဵတ်းႁိုဝ် ပိၵ်ႉပႅတ်ႈလႃႈ။ မိူဝ်ႈၼၼ်ႉၼႃႇ မိူဝ်ႈၼၼ်ႉ ၼၢင်းတီႈတၢႆမႃးၼႆႉ မၼ်းၶုၵ်းၸႂ်လႆႈဝႃႈ ၵၢၼ်တၢင်းလီ တီႈဢၼ်တူဝ်ၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉ ပႆႇၶုၵ်းၸႂ်လႆႈဢၼ်ၼၼ်ႉဝႃႈ။ မီးၶေႃႈၼၼ်ႉဝႃႈ ဢၼ်မၼ်းလႆႈၽိတ်းၺႃးတီႈၽူဝ်မၼ်းၼၼ်ႉ မၼ်းၵေႃႈ ဢမ်ႇၸႂ်ႈဝႃႈ ၽိတ်းၼမ်သင်ၵႃႈႁိုဝ် ၽိတ်း ၶၼၢတ်ႈၵႄႈ မၼ်းၵေႃႈ ဢဝ်ၼၼ်ႉ ပဵၼ်ဢႃႇရူမ်ႇၼၼ်ႉၼႃႇ။ မၼ်းတေလၢတ်ႈၵေႃႈ သမ်ႉဢမ်ႇၸၢင်ႈလၢတ်ႈဢႃႈ သိတေလႆႈပႅတ်ႈဢဝ်လူးၼေႃႈ။ မိူဝ်ႈမၼ်းၸမ်တေတၢႆမႃး တေၶိုၼ်းမွၵ်ႇၼႄၽူဝ်မၼ်းၵေႃႈ ဢမ်ႇၸၢင်ႈမွၵ်ႇဢႃႈ ၵေႃႈၵႃႈလႆႈသိူင်ႇဝႆႉၼၼ်ႉၼႃႇ။ ၵမ်းၼႆႉ ထိုင်မိူဝ်ႈမၼ်းတၢႆပႆလႅဝ်ၼႆႉ ပႆယူႇတီႈလႂ် ပႆတူၵ်းၼႃးလၢႆးဝႃႈ။ ယူႇၼႃးလၢႆးဝႃႈၼၼ်။ ၵမ်းၼႆႉ ၽြႃးပုတ်ႉထၸဝ်ႈႁဝ်းၼႆႉၵေႃႈ ႁူႉ ၽြႃးပုတ်ႉထၸဝ်ႈၵူႈပွၵ်ႈတႄႉၵေႃႈ မိူဝ်ႈၼၢင်းမၼ်းလိၵႃႇ ယင်းတိုၵ်ႉမီးယူႇတႄႉၵေႃႈ ပႆပိၼ်ႇၼိပၢတ်ႈၼႂ်းႁေႃ ၼႂ်းႁၢင်ႈၼႂ်းႁေႃ ၼႂ်းမိူင်းသႃႇဝတ်ႉထီႇၼၼ်ႉ တလွတ်ႇဝေႇလႃးယူႇ။ ၵူၺ်းၵႃႈ ထိုင်မိူဝ်ႈၼၢင်းမၼ်းလိၵႃႇ သဵင်ႈပႆလႅဝ် တၢႆပႆလႅဝ်ၼႆႉၵေႃႈ မၼ်းၸဝ်ႈဢမ်ႇပႆဢႃႈ။ မၼ်းၸဝ်ႈႁူႉဝႃႈ ပေႃးပႆၼႆႉၼႃႇ ၶုၼ်ႁေႃၶမ်း ပသဵၼ်ႇတိၵုသရမၢင်ႇၼၼ်ႉ မၼ်းတေထၢမ်။ ပေႃးထၢမ်မၼ်းဝႃႈၼႃႇ ပုတ်ႉထၸဝ်ႈၼႆႉ မၼ်းၸၢင်ႈပႅတ်ႈဢႃႈ။ ပေႃးပဵၼ်ၸိူင်ႉၼၼ်ၵေႃႈ ဝႄႈပႆဢႃႈ ဢမ်ႇပႆဢႃႈ ၼႂ်းၶၢဝ်းတၢင်း 7 ဝၼ်းၼႆႉ။ ၵမ်းၼႆႉ ပေႃးမၼ်းပႆ ပေႃးပႆထၢမ်ၼႆႉ ပေႃးၶုၼ်ႁေႃၶမ်းၼႆႉ မၼ်းသမ်ႉၶီႈထၢမ်ၼႃႇလူး ၶုၼ်ႁေႃၶမ်း ပသဵၼ်ႇတိၵုသရမၢင်ႇၼၼ်ႉ ၼႂ်းၽြႃးသုတ်ႈၼႆႉ မီးၼမ်ဝႃႈၼမ် ၵဵဝ်ႇၵပ်းလွင်ႈၵမ်ႇၽၼ်း 16 ၶေႃႈၼၼ်ႉၵေႃႈပႃးၼၼ်ႉ။ ပေႃးႁူႉသင် ပွင်ႇၸႂ်သင်ႁိုဝ်ၼႆၵေႃႈ လႅပ်ႈမႃးထၢမ်ၽြႃးပုတ်ႉထၸဝ်ႈတိၵ်းတိၵ်းဢႃႈ။ မၼ်းလႆႈၶႂၢင်ႉဝႆႉ လႆႈဢၶႂၢင်ႉဝႆႉဝႃႈ ပေႃးဝႃႈမၼ်းသူင်သႆသင်ၵေႃႈလီ မီးသင်ၶွင်သႆၼႆၵေႃႈ ၶိုဝ်းၶႃႈတၵႃႇၼႆႉ ၶႃႈတၵႃႇၶုၼ်ၼႆႉ ၶႃႈသတ်ႉထႃးၶုၼ်ၼႆႉ ၶိုဝ်းၶဝ်လႆႈထၢမ်လႆႈတလွတ်ႇဝေႇလႃးၼႆႉ လႆႈယူႇ။ မၼ်းလႆႈၶႂၢင်ႉဝႆႉၸိူင်ႉၼၼ်ဝႃႈ။ ပေႃးၸိူင်ႉၼၼ် ပေႃးမၼ်းပွင်ႇၸႂ်သင်ၼႆၵေႃႈ မၼ်းလႅပ်ႈမႃးထၢမ်ၽြႃးပုတ်ႉထၸဝ်ႈတိၵ်းတိၵ်းဢႃႈ။ ပေႃးဝႃႈမၼ်းလႆႈထၢမ်ယဝ်ႉၼႆ ပုတ်ႉထၸဝ်ႈသမ်ႉဝႃႈ မၼ်းတူၵ်းၼႃးလၢႆး ၼႆ မၼ်းတေၵၢႆပဵၼ်မိတ်ႉသႃႇတိတ်ႉထိပႅတ်ႈလႆႈဝႃႈ မၼ်းယုမ်ႇမႃးဝႃႈ။ ႁဵတ်းၵၢၼ်တၢင်းလီ ပေႃးတၢၼ်ႇၼႆႉ သမ်ႉဝႃႈတူၵ်းၼႃးလၢႆးၼႆ မၼ်းယုမ်ႇပႅတ်ႈယဝ်ႉဝႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆ ပုတ်ႉထၸဝ်ႈၵေႃႈဢမ်ႇပႆ ဢမ်ႇသလႅတ်းပႆ။ ၶွင်ဝႃႈ မိူင်းၼႃးလၢႆး 7 ဝၼ်းၼႆႉ မၼ်းငၢႆႈငၢႆႈလူး ၶဝ်ဝႃႈၼႆ 1 ဝၼ်း ပေႃးတၢၼ်ႇဢၼ်ႁူဝ်လၢၼ်ႉပီ ၼႂ်းမိူင်းၼႃးလၢႆးဝႃႈ ၼႂ်း 1 ဝၼ်းၶွၼ်းႁဝ်းၼႆႉ တၢင်းၼမ်မၼ်းၼႃႇ ဢၼ်ႁူဝ်လၢၼ်ႉ လၢႆလၢၼ်ႉလၢၼ်ႉပီဝႃႈ။ ပေႃး 7 ဝၼ်းၼႆႉ ပေႃးပဵၼ် 5-6-7 လၢၼ်ႉပီယဝ်ႉၼႃႇ မၼ်းတေထရမၢၼ်းၶၢၼ်ၸႂ်ၵေႃႈ လွင်ႈတႃႇၼၼၼ်ႉ။ ၵမ်းၼႆႉ ပေႃးပူၼ်ႉ 7 ဝၼ်းပႆယဝ်ႉၼႆ ၽြႃးပုတ်ႉထၸဝ်ႈႁဝ်းၼႆႉ ၸင်ႇတေသလႅတ်းပႆဢႃႈ။ ၵမ်းၼႆႉ ပႆပိၼ်ႇၼိပၢတ်ႈတီႈႁေႃ မၼ်းၵေႃႈဢမ်ႇဝႃႈသီဝႃႈႁႃသင်တိူဝ်ႉ။ ပေႃးႁၼ်ၼႃႈၽြႃးပုတ်ႉထၸဝ်ႈၶုပ်ႉဝႆႈယဝ်ႉၼႆၵေႃႈ တိုၼ်းထၢမ်ၵမ်းလဵဝ်ဝႃႈ ဢေႃႈ ဝႆႈသႃထိုင် သူမ်လႅတ်းၽြႃးပဵၼ်ၸဝ်ႈၼႆႉ သူမ်လႅတ်းၽြႃးသမ်ႇမႃႇသမ်ႇပုတ်ႉထၸဝ်ႈၶႃႈ တွၼ်ႈၼႆႉ ၼၢင်းမၼ်ႇလိၵႃႇ ဢၼ်ပဵၼ်မႁႃႇတေႇဝီႇၶွင်ၶႃႈၼႆႉ မၼ်းပႆယူႇတီႈလႂ်ယဝ်ႉၶႃႈ တၢၼ်ႇၸဝ်ႈ။ ပုတ်ႉထၸဝ်ႈ မိူဝ်ႈလဵဝ်တႄႉ ယူႇမိူင်းသဝၼ်ပုၼ်ႉၼႃႇ ယူႇမိူင်းတႃႇဝတိင်ႇသႃႇပုၼ်ႉယဝ်ႉ။ ၵွပ်ႈပိူဝ်ႈသင်ၼႆ မၼ်းလႆႈတူၵ်းၼႃးလၢႆးယူႇ 7 ဝၼ်းၼႆႉ ၵွပ်ႈပိူဝ်ႈဢၵုသူၼ် တီႈဢၼ်မၼ်းလႆႈၼိုၵ်ႉထိုင် တီႈဢၼ်မၼ်းလႆႈလၢတ်ႈၵႂၢမ်းၽိတ်း ပိူၼ်ႈႁွင်ႉဝႃႈ ဝၸီၼႃႇ မၼေႃးတုၸရိူၵ်ႈ ဝၸီတုၸရိူၵ်ႈၼၼ်ႉၼႃႇ ၵႃႇယတုၸရိူၵ်ႈၼၼ်ႉၼႃႇ ၸႂ်ဝၼ်းလီ သွပ်ႇလၢတ်ႈၶီႈပႅတ်ႈ သမ်ႉလႆႈၽိတ်းတႄႉၼၼ်ႉၼႃႇ။ ဢၼ်ၼႆႉၵေႃႈ ပိူၼ်ႈၼၼ်ႉၼႆႉ 7 ဝၼ်းဝႃႈ လႆႈပႆသဝူၺ်တုၵ်ႉၶ ၼႂ်းၼရူၵ်ႉၼၼ်ႉ။ ၵမ်းၼႆႉ ပေႃးထိုင်ပူၼ်ႉ 7 ဝၼ်းယဝ်ႉ ၸင်ႇတေၶုၵ်းၸႂ်လႆႈဢၼ်တၢင်းလီ တီႈဢၼ်မၼ်းလႆႈလူႇလႆႈတၢၼ်း မီးၽြႃးပုတ်ႉထၸဝ်ႈပဵၼ်ၵဝ်ႉ လႄႈ ၽြႃးဢရႁၼ်တႃႇၶဝ်ၸဝ်ႈ ဢၼ်ၼၼ်ႉၼႃႇ ၵုသလၼဝုၼ်ႇဢၼ်ၼၼ်ႉ သမ်ႉဢွၼ်ဢဝ်မၼ်းပႆယူႇမိူင်းသဝၼ်ၸၼ်ႉၽႃႉပုၼ်ႉ။ မၼ်းၵေႃႈၸူမ်းၼႃႇဝႃႈ ဢေႃႈ ၼၢင်းမၼ်ႇလိၵႃႇၼႆႉ ယူႇၼႂ်းမိူင်းသဝၼ်ယဝ်ႉ။ မၼ်းၵေႃႈႁူမ်ႁူမ်ၸူမ်းၸူမ်း မၼ်းၵေႃႈလူႇလူႇတၢၼ်းတၢၼ်းၽြႃးပုတ်ႉထၸဝ်ႈ။ ပေႃးဝႃႈမၼ်းလႅတ်းၼႆတႄႉၵေႃႈ မိူဝ်ႈၵွၼ်ႇၼႃႈၼၼ်ႉလူး ၼႂ်း 7 ဝၼ်းဢွၼ်တၢင်းၼႆႉ မၼ်းသမ်ႉပႆယူႇတီႈလႂ်ၼႆတႄႉၵွႆဢႃႈ။ ၽြႃးပုတ်ႉထၸဝ်ႈၵေႃႈႁူႉယူႇဢႃႈ မၼ်းၵေႃႈတေဢမ်ႇထၢမ်ၼၼ်ႉၼႃႇ။ ပေႃးဝႃႈႁူႉ ပေႃးဝႃႈတၢင်းလင်ၼၼ်ႉလူး ဢၼ် 7 ဝၼ်းၼၼ်ႉလူး တၢၼ်ႇၸဝ်ႈ မၼ်းၸဝ်ႈ မၼ်းၼၢင်းသမ်ႉယူႇတီႈလႂ်ၼႆ ပုတ်ႉထၸဝ်ႈပႅတ်ႈဢမ်ႇလႆႈဢႃႈ။ တီႈတႄႉ ပုတ်ႉထၸဝ်ႈၵေႃႈႁူႉယူႇဢႃႈ ၸင်ႇတေပႆၼၼ်ႉၼႃႇၼေႃႈ။ သပ်ႉပၼ်ႇယူႇ ဢၼ်ဝႃႈၼၼ်ႉ မၼ်းၼိူဝ်ၽြႃးပုတ်ႉထၸဝ်ႈႁဝ်းလႆႈဢႃႈ။ ဢၼ်ၼႆႉႁဝ်းဝႃႈ ၵပ်းၵၢႆႇလူၺ်ႈ ဢၼ်ႁဝ်းလႆႈလူလႆႈတၢၼ်းၼၼ်ႉ ယႃႇပေဝူၼ်ႉဝႃႈ ဢၼ်ႁဝ်းလႆႈလူလႆႈတၢၼ်းၼႆႉ ႁဝ်းၵေႃႈပေႃးၸႂ်ဢႃႈ၊ ဢီႈသင်ၵေႃႈ ႁဝ်းလႆႈလူလႆႈတၢၼ်းမူတ်းဢႃႈ။ ယႃႇပေဝႆႉဝၢင်းၸႂ်တိူဝ်ႉဝႃႈ ဢၼ်ႁဝ်းၼႆႉ ယင်းဢမ်ႇလူၺႃးၽြႃးဢရိယႃႉ၊ ႁဝ်းယင်းဢမ်ႇပႆႇလူတၢၼ်းၺႃးၽြႃးဢရႁၼ်ႇၶဝ်တိူဝ်ႉ၊ ယင်းဢမ်ႇပႆႇလူတၢၼ်းၺႃးၽြႃးပုတ်ႉထၸဝ်ႈတိူဝ်ႉၼၼ်ႉ ယႃႇပေမေႃဝႆႉဝၢင်းၸႂ်တိူဝ်ႉဝႃႈ။ ၵွပ်ႈပိူဝ်ႈဝႃႈ မၼ်းပိုင်ႈဢိင်လႆႈတႄႉဝႃႈ လွင်ႈၵၢၼ်လူၵၢၼ်တၢၼ်းၼၼ်ႉ ဢမ်ႇလႆႈပိုင်ႈဢၼ်ၼိုင်ႈဢၼ်လဵဝ်ၵေႃႈ။ ၵမ်းၼႆႉ ပေႃးဝႃႈမီးသိၼ်ၼႆႉ ႁဝ်းမီးသိၼ်မီးထမ်းမူႇလူးၼႆႉ တၢႆပႆၵေႃႈ မၼ်းတွၵ်ႇတီႈၸႃႇၵႃႈ၊ ႁဝ်းၵေႃႈ ၵမ်သိၼ်ၵမ်ထမ်းမူႇသေႇသေႇလူး၊ ပႆဝတ်ႉပႆဝႃးသေႇသေႇ။ ၵမ်တႄႉၵမ် မႃးယွၼ်းမိူဝ်ႈၵမ်ၵၼ် ပေႃးပွၵ်ႈဝႆႉ သမ်ႉပႆႁဵတ်းထႅင်ႈဢဝ်ၼႃႇ၊ လေႃးလႄးဢႃႈ သုၼ်သၢၼ်ၵၼ်ဢဝ်ၼႃႇ။ ႁဵတ်းလီယဝ်ႉ သမ်ႉႁဵတ်းႁၢႆႉၼၼ်ႉၼႃႇ၊ ယွၼ်းတႄႉယွၼ်းယူႇ ပွၵ်ႈပႆမၼ်းၵႃႈႁိုဝ် ပေႃးပႆႁဵတ်းဢဝ်ၼႃႇ ၵၢၼ်ဢၵုသူလ်ၼၼ်ႉ မၼ်းၵမ်တႄႉလူး ၵမ်မိူဝ်ႈမႃးၵၼ်ၼႃႇ။ တေႃႈတႄႉ ယၢင်ႇပွၵ်ႈဝႆႉႁိူၼ်းၼႆႉ သီႇႁႃႈယၢင်ႇ ႁႃႈႁူၵ်းၸဵတ်းယၢင်ႇၼႆႉ ပေႃးပႆႁဵတ်းၽိတ်းဢဝ်ၼႆႉ မၼ်းတႃႇမၼ်းတေသုၸရိတ်ႉလႆႈၵေႃႈ ဢမ်ႇငၢႆႈငၢႆႈလူး။ ဢၼ်ဝႃႈသိၼ်ၶွင်ႁဝ်း ဢၼ်ဝႃႈၼၼ်ႉ တီႈဝႃႈတႅၵ်ႇၼိူင်း မိူဝ်ႈပၢၼ်ၽြႃးသပ်ႉပၺ်ႇၺုၸဝ်ႈၼၼ်ႉ မၼ်းၸင်ႇတေမီးၽြႃးၽိၵ်ႉၶုတွၼ်ၼိုင်ႈဝႃႈ ၼႂ်းၽြႃးၽိၵ်ႉၶုတွၼ်ၼႆႉၼႆႉ ၼႂ်းထမ်း သိၼ် 227 ၼၼ်ႉ သိၼ် 227 ၼၼ်ႉ မၼ်းၵေႃႈၵမ်မၼ်ႈမၼ်ႈဝႃႈ ဢမ်ႇပၼ်ႁႂ်ႈလူႉဝႃႈ ၶုၵ်းၸႂ်လႆႈယူႇသေႇသေႇ ၼႂ်း 227 ၶေႃႈၼႆႉ ပဵၼ်ၸဝ်ႈသိၼ်မၼ်ႈၼၼ်ႉၼႃႇ ပေႃးတေဝႃႈတႄႉၵေႃႈ ပႆဢိၼ်ႇတရေႇ လွင်ႈယူႇလွင်ႈသဝ်း လွင်ႈထိင်းၸႂ် ထိင်းသူပ်း ထိင်းတူဝ်ၵေႃႈ ထိင်းပႆလီလီဝႃႈၼႆ။ ၵူၺ်းၵႃႈ ပေႃးယူႇႁိုင်ပဵၼ်ႁိုင်ပႆယဝ်ႉၼႆ ၽႃႈမၼ်းသမ်ႉၶိၵ်ႇဝႃႈ ၽႃႈမၼ်းၵဝ်သဝ်းဝဝ်းမွင်ၼၼ်ႉၼႃႇ။ မိူဝ်ႈၵူႈပွၵ်ႈၼႆႉ ၽႃႈမၼ်းႁႃယၢပ်ႇၼႃႇ မၼ်းႁႃငၢႆႈမိူၼ်ၸိူင်ႉၼႆ။ ၵွပ်ႈပိူဝ်ႈၸဝ်ႈသင်ႇၶႃႇ ၸဝ်ႈၽိၵ်ႉၶုသင်ႇၶႃႇၶဝ်ၼႆႉ မၼ်းၼမ် မၼ်းဢၢၼ်ႇႁူဝ်သႅၼ်ႁူဝ်လၢၼ်ႉမၼ်းၼေႃႈ ပိူၼ်ႈတေႁဵတ်းၵေႃႈ တေဢမ်ႇတၼ်းၵႃႈ။ မိူဝ်ႈလဵဝ်ၼႆႉ တူဝ်ၽြႃးသင်ႇၶႃႇသမ်ႉၵႄႇ ၶွၼ်ႈသမ်ႉၼမ်လူး မၼ်းမီးၸၢၵ်ႈႁဵတ်းဢွၵ်ႇၼႃႇ မၼ်းငၢႆႈ။ ၵူႈပွၵ်ႈၼႆႉ ပိူၼ်ႈႁဵတ်းၸိူင်ႉၼၼ်ၼႃႇ ပိူၼ်ႈဢဝ်ပိူၵ်ႇမႆႉပိူၵ်ႇသင် မႃးထေႃႇဢဝ်ၼႃႇ ပဵၼ်ၽႃႈၽၢႆႇပႃႈသင် မိူၼ်ႁဝ်းႁဵတ်းၵူႈပွၵ်ႈၼၼ်ႉ။ ပိူၼ်ႈဢဝ်ၽႃႈၽၢႆႇထေႃႇဢဝ် ဢၼ်ၼမ်ႉၼႆႉ ႁႅင်းၵေႃႈ ၼမ်ႉတႃႇတေယွမ်းမၼ်းၼၼ်ႉၼႆႉၵေႃႈ ပဵၼ်ၵႅၼ်ႇမၢၵ်ႇလၢင်ႇ ၵႅၼ်ႇမၢၵ်ႇၼုၼ် ယဝ်ႉၵေႃႈ မၢၵ်ႇမႆႉ သပ်ႉပမၢၵ်ႇမႆႉ မၢၵ်ႇမွင်ၵုတ်ႉၸိူဝ်းၼႆႉ ဢဝ်မႃးလေႃးႁိုင်ပဵၼ်သီလႅင် ႁႂ်ႈမၼ်းၵမ်မိတ်ႈၼိုင်ႈ။ ပေႃးဢၼ်ၵႅၼ်ႇၶၼုၼ်ၵေႃႈ သမ်ႉပဵၼ်သီလိူင် ၵႅၼ်ႇၶၼုၼ်ၼၼ်ႉၼႃႇ။ မၼ်းတေႁဵတ်းၵေႃႈ ဢမ်ႇၸႂ်ႈၶွင်ငၢႆႈငၢႆႈ သမ်ႉတေလႆႈမႃးတတ်းပဵၼ်ပွတ်း ပဵၼ်ပွတ်း ပဵၼ်ပွတ်း လႆႈႁိုဝ် ႁဵတ်းမိူၼ်ၼင်ႇတႄႇၼႃးၼၼ်ႉၼႃႇ ၸင်ႇတေမႃးယဵပ်ႉၵွၼ်ႇၼႃႇ။ ၵႃႈၸူဝ်ႈတီႈပဵၼ်ၽႃႈမႃးၼိုင်ႈၽိုၼ်ၼႆႉၵေႃႈ ၸႂ်ႉဝေႇလႃႇၶၢဝ်းယၢမ်းပၼ်ပဵၼ်လိူၼ်ၼင်ႇၵဝ်ႇဝႃႈ။ ပေႃးၸိူင်ႉၼၼ်ၼႆလႄႈ ၵႃႈၼႆႉ ပီႈၼွင်ႉမၼ်းမႃးႁၼ်မၼ်းၼႆႉ မႃးၼုင်ႈၽႃႈၵဝ်သဝ်းဝဝ်းမွင် လီလူလီတူၺ်း ၽႃႈပုတ်းၽႃႈၶိင်ၼၼ်ႉၼႃႇၼေႃႈ။ ၶဝ်ၵေႃႈမီးၸေႇတၼႃႇၵေႃႈ ႁဵတ်းဢဝ်မႃးလူမႃးတၢၼ်းပၼ်မၼ်း။ ပေႃးဝႃႈလႃႈဝၼ်းမႃးၼႆၵေႃႈ ဢဝ်မႃးလူမႃးၵၢပ်ႈတၢၼ်းပၼ်မၼ်း။ မၼ်းၸဝ်ႈၸင်ႇတေႁၼ်ၽႃႈၸီႇဝရ ၽႃႈသင်ႇၶတိၸီႇဝရၼၼ်ႉ မၼ်းႁၢင်ႈလီၼႃႇၼႆ မၼ်းၵေႃႈဝူၼ်ႉၶတ်းၸႂ်ဝႃႈ ဢလူဝ်း ၵဝ်ၵေႃႈလႆႈၼုင်ႈၽႃႈၵဝ်မႃးၼႆႁိုင်ဢႃႈ မီးၽႂ်မႃးလူမႃးတၢၼ်းပၼ်ၵဝ်။ ၵမ်းၼႆႉၼႆႉ ၵဝ်တေဝႆႉႁိုင်ပေႃးသပၢႆး ႁိုင်ပေႃးႁၢင်ႈလီ ႁၢင်ႈငၢမ်းလီလီ။ ပေႃးထိုင်ဝၼ်းမိူဝ်ႈၽုၵ်ႈမႃးတႄႉ ၵဝ်တေယုင်ႈႁႂ်ႈလႆႈပဵၼ်ၽႃႈဢၼ်ၵဝ်ႇ ၼုင်ႈၽႃႈဢၼ်မႂ်ႇ။ ပေႃးဢွၵ်ႇတုင်းသွမ်းပိၼ်ႇၼိပၢတ်ႈၼႆႉ မၼ်းတေႁၢင်ႈလီတၢၼ်ႇႁိုဝ်ၼေႃႈ၊ မၼ်းတေလီလူလီတူၺ်းၵႃႈႁိုဝ်ၼေႃႈ၊ ၸႂ်မၼ်းပႆႇတိတ်းဢၼ်ၼၼ်ႉဝႃႈ။ ၸဝ်ႈၽိၵ်ႉၶုတွၼ်ႈၼၼ်ႉၼႃႇ ယူႇယူႇၵၢင်ၶိုၼ်းမႃးၼႆႉ ပဵၼ်ၽေးပဵၼ်ၽႆးၵိုင်ႉၵၢင်ႉမႃးၼႃႇ။ ပဵၼ်ၽေးတွင်ႉၸဵပ်းတွင်ႉသင်ႁႂ်ႈလႄႈ ဢဝ်မၼ်းၸႂ်ၶၢတ်ႇပႅတ်ႈ။ ၵွပ်ႈပိူဝ်ႈၸႂ်မၼ်းပႆႇတိတ်းၽႃႈလိူင်ၼၼ်ႉၼႃႇ။ ပႆႇတိတ်းၽႃႈလိူင်သင်ႇၵၢၼ်းၼၼ်ႉ ဢဝ်မၼ်းတၢႆပႆ ပႆပဵၼ်မိၼ်ယူႇတီႈၽႃႈသင်ႇၵၢၼ်းၼၼ်ႉ။ မုၼ်ၸဝ်ႈမီးသိၼ်ၵေႃႈၼႆႉ လိုမ်းမူတ်းယဝ်ႉဝႃႈ သိၼ်ၸဝ်ႈၵဝ်ႇၼၼ်ႉ ဢၼ်ၵမ်မႃးၼႆႉ ဢၼ်ႁူဝ် 10 ပီမၼ်းၼႆႉ တွၼ်ႈၼင်ႇဢၼ်သိူဝ်ႈၽႃႈၼုင်ႈၵႆႉၼႃႇၼေႃႈ ႁဝ်းဝႃႈၼေႃႈ ၽႃႈဝႆးၵႆႉၼႆႉ ပေႃးပဵၼ်ၸိူင်ႉၼၼ်မႃးယဝ်ႉၼႆၵေႃႈ ပႆပဵၼ်မိၼ်ယူႇၽႃႈဝႃႈ။ ၵမ်းၼႆႉ ၽႃႈသင်ႇၶႃႇၶဝ်မႃးၸူးၵၼ်မႃး မိူဝ်ႈလဵဝ်ၼႆႉ ၸဝ်ႈမၼ်းၵေႃႈတၢႆယဝ်ႉဝႃႈ ႁဝ်းထုၵ်ႇတီႈပဵၼ်ၶွင်ၽႂ်ၵေႃႈ ဢဝ်ၸႅၵ်ႇၵၼ်ၼႄႇ ၵေႃႉလႂ်မီးၵေႃႈပၼ် ပေႃးဝႃႈမီးၼမ်ၼႆၵေႃႈ ၵေႃႉလႂ်ဝႃႈသႃႇယႂ်ႇၵေႃႈပၼ်မၼ်း။ ၶဝ်တိုၵ်ႉဢူဝ်ႈ တႃႇတေတႅပ်းတတ်းႁႂ်ႈလႄႈ တေပၼ်တေၸႅၵ်ႇ ၽႃႈၸီႇဝရၵၼ်ၼၼ်ႉ။ ၵမ်းၼႆႉ သဵင်မၼ်းသမ်ႉၼၼ်ႉဢွၵ်ႇမႃးဝႃႈ ၽႃႈၵဝ် ၽႂ်ယႃႇပေဢဝ်ဝႃႈ။ သဵင်မၼ်းၼႆႉ ပႆယိၼ်းထိုင်ႁူၽြႃးပုတ်ႉထၸဝ်ႈဝႃႈ။ ၽြႃးပုတ်ႉထၸဝ်ႈမုင်ႈမႃးတူၺ်း ဢေႃႈ ပဵၼ်ၸဝ်ႈၽိၵ်ႉၶုတွၼ်ႈၼႆႉလူး ပႆပဵၼ်မိၼ်ယူႇၽႃႈလိူင်လူးၼႆ။ ၸင်ႇလႆႈသင်ႇၸဝ်ႈဢႃႇၼၼ်ႇတႃႇမႃးဝႃႈ ဢႃႇၼၼ်ႇတႃႇ ဢၼ်ၸဝ်ႈမုၼ်ၸဝ်ႈ တီႈဢၼ်မၼ်းတၢႆၵႂႃႇၼၼ်ႉ ၽႃႈဢၼ်တီႈမၼ်းပိူၼ်ႈမႃးတၢၼ်းမၼ်းၼၼ်ႉ ယႃႇပေႁႂ်ႈၽႂ်တိူဝ်ႉဝႃႈ ဢဝ်ဝႆႉသေၼၼ်ႉၼႆၵွၼ်ႇဝႃႈ။ ပေႃး 1 လိူၼ်မႃးၼႆၵွႆး ပေႃး 1 ပၢတ်ႇမႃး ၵွႆႈပၼ် ထုၵ်ႇတီႈပၼ်ၽႆးၵေႃႈ မိူဝ်ႈလဵဝ်ၼႆႉ ယႃႇပေတိူဝ်ႉတိူဝ်ႉၼႆ။ ပေႃးဝႃႈ ၵေႃႉၼႆႉပႆတိူဝ်ႉၼႆ မၼ်းသမ်ႉတေပႆၽိတ်း ၵွပ်ႈပိူဝ်ႈမၼ်းတေပႆဝႆႉပတိၶၢတ်ႈ တေႃႇဢၼ်ၸဝ်ႈလႆႈၼုင်ႈဢၼ်ၼႆႉ သမ်ႉတေတွၵ်ႇၼႃႈလၢႆးထႅင်ႈၵွၼ်ႇ ဝၼ်းၼၼ်ႉ ပဵၼ်မိၼ်ယဝ်ႉ ဢမ်ႇၵႃး ပေႃးတၢႆပဵၼ်မိၼ်ယဝ်ႉ ပႆတွၵ်ႇၼႃႈလၢႆးထႅင်ႈၵွၼ်ႇ။ ၵွပ်ႈပိူဝ်ႈ ၽြႃးပုတ်ႉထၸဝ်ႈ ႁၼ်ထိုင်ၸိူင်ႉၼႆလႄႈ ပႆႁၢမ်ႈဝႆႉ ယႃႇပေၸႅၵ်ႇၵၼ်တိူဝ်ႉ ၽႃႈၼၼ်ႉ။ ယူႇလၢႆသမႆၼႆႉၼႆႉ ဢၼ်ပိူၼ်ႈဝႃႈ ၶူဝ်း တူႇၸဝ်ႈၶဝ် သင်ၵေႃႈ လီဢဝ်ဝႆႉၵွၼ်ႇ။ မၢင်ပွၵ်ႈ ၶူဝ်းၵူၼ်းထဝ်ႈၵူၼ်းသင် ဢၼ်ႁဝ်းႁၵ်ႉႁဝ်းႁူမ်ႇၼၼ်ႉ ပိူၼ်ႈၵိုင်ႉၵၢင်ႉ ၸႅၵ်ႇၵၼ်တိူဝ်ႉၼၼ်ႉၼႃႇ ဢဝ်ပႆဝႆႉ ဢဝ်ပႆၽၢၵ်ႇဝႆႉဝတ်ႉဢေႃႈၵွၼ်ႇ။ မေႃ 6 ဝၼ်း 7 ဝၼ်းၼႆႉ ႁဝ်းၵွႆႈဢဝ်ပွၵ်ႈၶိုၼ်း ၵွႆႈဝူႇၸႃႇပွၵ်ႈၶိုၼ်း။ ၸိူင်ႉၼႆ သင်ႇၶႃႇၼႆႉၵေႃႈ မိူၼ်ၵၼ်ၼႃႇ။ ယႃႇပေထႃႈႁဵတ်းသင်တိူဝ်ႉ ပေႃးၼႂ်းၶၢဝ်းတၢင်း 7 ဝၼ်းၼႆႉၵေႃႈ ပေႃးပူၼ်ႉ 7 ဝၼ်းၼႆႉၵေႃႈ ထုၵ်ႇတီႈႁဵတ်းၸိူင်ႉၵေႃႈႁဵတ်းၼႆႉ။ ပိူၼ်ႈၸင်ႇတေၸွမ်းမႃးထိုင်မိူဝ်ႈလဵဝ်ၼၼ်ႉၼႃႇ လွင်ႈပႆလွင်ႈမႃး လွင်ႈသိူဝ်ႈၽႃႈ လွင်ႈၼုင်ႈလွင်ႈဝႆး ၸိူင်ႉၼၼ်ၼႃႇ ပိူၼ်ႈႁဵတ်းၸိူင်ႉၼၼ်ၼႃႇ။ မၼ်းဝႃႈလႆႈလူး ၼႆႉ ပေႃးမၼ်းတိတ်းသင်ၵေႃႈ ပႆပဵၼ်ၼၼ်ၼႃႇ။ ပေႃးၸိူင်ႉၼၼ်ၼႆႉ မၼ်းတေပႆႁႃတၢင်းပႅတ်ႈ သမ်ႉတေတွၵ်ႇၼႃႈလၢႆးဝႃႈၼၼ်။ ၵွပ်ႈပိူဝ်ႈမိၼ်ၼႆႉ ဢသၢၵ်ႈမၼ်းမီးလႆႈ 7 ဝၼ်းၵူၺ်းဝႃႈ။ ပေႃး 7 ဝၼ်းၵေႃႈတၢႆဢႃႈ မိၼ်ၼႃႇ။ ပေႃးပဵၼ်ၸိူင်ႉၼၼ်ၼႆၵေႃႈ ပေႃးဝႃႈထိုင် 7 ဝၼ်းမႃးယဝ်ႉ မိၼ်ၼၼ်ႉၵေႃႈတၢႆဢႃႈ။ ပေႃးမိၼ်ၼၼ်ႉတၢႆယဝ်ႉၼႆၵေႃႈ ဢဝ်မၼ်းပႆၵိူတ်ႇၼႂ်းမိူင်းသဝၼ်ပုၼ်ႉၼႃႇ။ ၵွပ်ႈပိူဝ်ႈ မၼ်းၸင်ႇတေၶုၵ်းၸႂ်လႆႈသိၼ် တီႈဢၼ်မၼ်းလႆႈၵမ်ဝႆႉၼၼ်ႉၼႃႇ မၼ်းတိတ်းၸပ်းၵပ်းၽႃလိူင်ဢၼ်ၼႃႇ။ မၼ်းၵေႃႈၶုၵ်းၸႂ်လႆႈသိၼ်မၼ်းမႃးယဝ်ႉၼႆၵေႃႈ မၼ်းၸင်ႇတေၶိုၼ်ႈပႆမိူင်းသဝၼ်။ ပေႃးပဵၼ်ၸိူင်ႉၼၼ်မႃးၼႆ ၽႃသင်ႇၶႃႇၼၼ်ႉၼႃႇ ၸင်ႇတေဢဝ်ၸႅၵ်ႇၵၼ်ပႆ။ ၸင်ႇဝႃႈႁဝ်းတေ ၶုၵ်းၸႂ်လႆႈဝႃႈ ႁဝ်းၼႆႉမီးသိၼ်ၼႃႇယဝ်ႉဝႃႈ မိူင်းၼႃးလၢႆးဢၼ်ဝႃႈၼႆႉ မၼ်းတူဝ်ၵေႃႈယဝ်ႉ မႃးႁဵတ်းၵၢၼ်တလၢႆး ႁဵတ်းၵေႃႈယဝ်ႉဢႃႈ။ ႁဵတ်းတၢင်းတုၵ်ႉၶၵေႃႈ ဢိုပ်းၵေႃႈ ၵိၼ်သင်ၵေႃႈ ဢမ်ႇလႆႈၵိၼ်လီလီ ၼင်ႈသမ်ႉ ၼင်ႈႁိုင်ႁိုင် ၸိူင်ႉၼႆၼႆႉ ဢၼ်ၼႆႉၵေႃႈ ယႃႇပေၼႅတ်ႈဝႃႈတိူဝ်ႉဝႃႈၼၼ် ထွမ်ႇႁႂ်ႈမၼ်းသုတ်းသုတ်း လႆႈၵၼ်ၼၼ်ႉၼေႃႈ။ ပဵၼ်ၸိူင်ႉၼၼ်ၵေႃႈ ႁဝ်းဝႃႈ ယႃႇပေပဵၼ်တီႈပိုင်ႈလႆႈတႄႉတႄႉဝႃႈ။ ဢၼ်သိၼ်ႁဝ်းၼႆႉ ယႃႇပေၶိုတ်းသိၼ်ၽိၵ်ႉၶုတွၼ်ႈၼၼ်ႉတိူဝ်ႉ။ ႁဝ်းယင်းပဵၼ်သိၼ်ဢတုဝႆႉဢၼ်ၼၼ်ႉ။ ပေႃးမႃးယွၼ်းၼႆႉ တီႈဝတ်ႉ ပေႃးလူဝ်ႇပွၵ်ႈပႆဢဝ်ၼႃႇ ပွၵ်ႈပႆ ပေႃးလူဝ်ႇႁဵတ်းဢဝ်လူး ႁဝ်းယွၼ်းသိၼ်ႁႃႈၼႆႉသင် ႁဝ်းယွၼ်းသိၼ်ပႅတ်ႇၵေႃႈ မိူၼ်ၵၼ်ၼႃႇ။ ႁဝ်းမႃးၼွၼ်းဝတ်ႉၼွၼ်းဝႃးၼႆႉၼႃႇ ၶႂ်ႈၵိၼ်ၼႃႇဝႃႈ ဢၼ် လုၵ်ႈလၢၼ်မႃးသူင်ႇ ဢမ်ႇမိူၼ်ၸႂ်လူး ၵမ်းၼႆႉ။ မိူဝ်ႈၼႆႉ သူၵေႃႈသွင်ဢၼ်ၼႆႉ တီႈပေႃးပွၵ်ႈတီႈမႃးၼႆႉ ႁဵတ်းဢၼ်ၼႆႉ ႁဵတ်းဢၼ်ၼႆႉ ပၼ်ၽွင်ႈလူး ၼႆၼႃႇ။ ၸႂ်တီႈဝႃႈ မၼ်းပဵၼ်ၸိူင်ႉၼၼ်ၵႃႈ။ ၵူၼ်းဢၼ်ၸိူဝ်းၵိၼ်ၼိူဝ်ႉမူၵေႃႈ ဢဝ်မူမႃးၽွင်ႈ ပၼ်ၽွင်ႈလူး။ ယႃႇပေသိုဝ်ႉမၼ်း မၼ်းၼမ် ဢဝ်ဢၼ်ၼိူဝ်ႉမၼ်းမႃးလူး။ ၸိူင်ႉၼႆၵေႃႈ ၸၢင်ႈမီးၼၼ်ႉၼႃႇ ႁဝ်းသင်ႇၸိူင်ႉၼၼ်ၼႃႇ။ ၵူၺ်းၵႃႈ ႁဝ်းဢမ်ႇႁဵတ်းၼႆၵေႃႈ ႁဝ်းပႆသင်ႇႁႂ်ႈၶဝ်ႁဵတ်းၵေႃႈ ၽိတ်းၼင်ႇၵဝ်ႇဝႃႈ။ မၢင်ၵေႃႉသမ်ႉဝႃႈ ႁဝ်းမီးသိၼ်ၼႆႉ ႁဝ်းဢမ်ႇတွႆႇဝႃႈၶႆႇၼႆႉ ႁဝ်းဢမ်ႇတွႆႇၶႆႇ ၵူၺ်းၵႃႈ ႁဝ်းသမ်ႉႁႂ်ႈလုၵ်ႈလၢၼ်ႁဝ်းတွႆႇဝႃႈ ၵဝ်ဢဝ်သိၼ်ၼႆႉ မႂ်းတွႆႇပၼ်ၵဝ်လူးၼႆ ၽိတ်းၼင်ႇၵဝ်ႇဝႃႈၼၼ်။ ႁဝ်းဢမ်ႇၵိၼ် ၸႂ်ၶႂ်ႈၵိၼ် သွပ်းလၢတ်ႈဢွၵ်ႇ သမ်ႉလႆႈၵိၼ်တႄႉ ၽိတ်းဢႃႈဝႃႈၼၼ်။ ဢမ်ႇၸႂ်ႈဝႃႈ တူဝ်ၸဝ်ႈၵဝ်ႇပႆႁဵတ်းလႄႈ ၽိတ်း ဢမ်ႇၸႂ်ႈ။ ပေႃးဝႃႈၶႂ်ႈၵိၼ်ၼိူဝ်ႉၵႆႇၼႆ ပွၵ်ႈတီႈမႃး သိုဝ်ႉၼိူဝ်ႉၵႆႇမႃးပၼ်ၽွင်ႈလူး ၶႂ်ႈယၢၵ်ႈၼိူဝ်ႉၵႆႇ။ ဢႃႇၸၢၼ်ႇၼႆႉၵေႃႈ ပွင်ႇဝႃႈ ၸႂ်ၸဵၼ်ၸႃဝႃႈ ၶႂ်ႈၵိၼ် သွပ်းသမ်ႉလႆႈလၢတ်ႈဢွၵ်ႇတႄႉ သမ်ႉလႆႈၵိၼ်တႄႉ ၽိတ်းဢႃႈဝႃႈၼၼ်။ ၶဝ်တေပႆႁႅမ်ၵႆႇပၼ်ႁဝ်းၼႃႇ ပေႃးႁဝ်းသင်ႇၶဝ်ၶႂ်ႈၵိၼ်ၼိူဝ်ႉၵႆႇၵေႃႈ မႄႈဝႃႈတေပႆသိုဝ်ႉတီႈၵႃႈၼၼ်ႉဝႃႈတႄႉ မၼ်းတႃႇလူးၼေႃႈ ၶွင်ဢၼ်လဵင်ႉဝႆႉၵူႈႁိူၼ်းၼေႃႈ။ ဢၼ်ၼႆႉၵေႃႈ ၽိတ်းၼင်ႇၵဝ်ႇဝႃႈ ဢဝ်မီးဢဝ်ၵိူတ်ႇၼႆႉ လီတီႈသုတ်းဝႃႈ။ ပေႃးၸိူင်ႉၼၼ် ႁဝ်းၵမ်သိၼ်ၼႆႉ မၼ်းပဵၼ်သိၼ်တႄႉ မၼ်းပဵၼ်သိၼ်ဢတုၵူၺ်းၼႃႇ။ မၼ်းၵမ်လႆႈပွၵ်ႈၵႅပ်ႈပွၵ်ႈၵမ်းၵူၺ်းၼႃႇ မၼ်းၵမ်လႆႈတႄႉတႄႉ။ မိူၼ်ၼင်ႇၽိၵ်ႉၶုတွၼ်ႈၼၼ်ႉၼႆႉ ပိူၼ်ႈၵမ်တႄႉဢၼ်ၼၼ်ႉ ၵမ်ပဵၼ် 10 ပဵၼ် 20 ပီ မၼ်းယင်းလိုမ်းလႆႈဝႃႈၼၼ် ၵေႃႈငၢႆႈငၢႆႈၼင်ႇၵဝ်ႇ။ ပေႃးၸိူင်ႉၼၼ်ၼႆႉ တီႈပိုင်ႈဢိင်သိၼ်ၼၼ်ႉလဵဝ်ၵေႃႈဢမ်ႇလႆႈ။ ၵမ်းၼႆႉ တီႈပိုင်ႈဢိင်သမထၼႆႉၵေႃႈ မိူၼ်ၵၼ်ၼင်ႇၵဝ်ႇဢႃႈ။ ႁဝ်းလႆႈႁဵတ်းသမထ သမထသမ်ႉပဵၼ်သင် ဢီႈသင်ပဵၼ်သမထၵေႃႈ ႁဝ်းယင်းပႆႇပွင်ႇဢႃႈ။ သမထဢၼ်ဝႃႈ မၼ်းမီးယူႇတင်းမူတ်းၼႆႉ 40 လူး ဢၼုသတိ 10 ၼၼ်ႉၼႃႇ ဢသုၽ 10 ၼႆႉ ၵသိၼ် 10 ၼၼ်ႉၼႃႇ ဢရုပ်ႈသီႇ ၽြူမ်ႇမဝိႁၢၼ်သီႇ ဢထႃႇပတိၵုၼ်ႇၼိုင်ႈ ၸိူဝ်းၼႆႉ။ ၼႂ်းသမထၼၼ်ႉ ပေႃးဝႃႈသမထဢၼ်ဝႃႈ ပေႃးပုတ်ႉထႃႇၼုသတိၼႆႉၵေႃႈ ပုတ်ႉထႃႇၼုသတိၼႆႉၵေႃႈ ပေႃးႁဝ်းၼင်ႈလပ်းတႃ လူတ်းတူၺ်းလူမ်း ထူၺ်ႈၸႂ်ၶဝ်ႈဢွၵ်ႇၵေႃႈ ပုတ်ႉထူဝ်ႇ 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 တိၵ်းတိၵ်းၼၼ်ႉၼႃႇ။ ပေႃးဝႃႈမၼ်းလႆႈၼိမိတ်ႈမႃးၼႆႉၵေႃႈ ၽြႃးပုတ်ႉထၸဝ်ႈၼႆႉ ၽုတ်းဢွၵ်ႇမႃးသွင်ၼႃႈဝႃႈ ၼၼ်ႉၼႃႇ လႆႈဢၼိမိတ်ႈ လႆႈသမထဝႃႈၼၼ်။ ပေႃးဝႃႈ ထမ်ႇမေႃး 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 ၼႆႉၵေႃႈ ၼမ်ႉထမ်းၵႂၢမ်းသွၼ်ၶွင်သဝၼ်းယူးၸဝ်ႈၼၼ်ႉၼႃႇ ၽုတ်းဢွၵ်ႇမႃးဝႃႈ။ ၵမ်းၼႆႉဝႃႈ သင်ႇၶေႃး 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 ၼႆႉၵေႃႈ ၽြႃးဢရႁၼ်ႇၼၼ်ႉ ပေႃႇၵိူတ်ႇၶိုၼ်ႈမႃး ပေႃးပဵၼ်ၸိူင်ႉၼၼ် လႆႈဢၼိမိတ်ႈ ပေႃးႁဝ်းၼင်ႈလပ်းတႃၵေႃႈ ႁၼ်မႃးၵမ်းလဵဝ်ဢႃႈ။ သီႇလႃႇၼုသတိၼႆႉ ႁႂ်ႈၶုၵ်းၸႂ်လႆႈသိၼ်ဝႃႈ။ ဝူၼ်ႉၶူၼ်ႉၶႆႈၼႂ်းသိၼ်ႁႃႈသိၼ်ပႅတ်ႇ သေၼႆႉ ပိူၼ်ႈႁွင်ႉ သီႇလႃႇၼုသတိဝႃႈ တေႇဝတႃႇၼုသတိ ႁိုဝ် ၼိုၵ်ႉထိုင်တေႇဝတႃႇဝႃႈ တေႇဝပုတ်ႉတေႇဝတႃႇဝႃႈ ႁိုဝ် ၼိုၵ်ႉႁၢင်ႈတေႇဝပုတ်ႉတေႇဝတႃႇဝႃႈ ဢဝ်တေႇဝပုတ်ႉတေႇဝတႃႇပဵၼ်ဢႃႇရူမ်ႇဝႃႈ ဢၼ်ၼႆႉၵေႃႈပဵၼ်တေႇဝတႃႇၼုသတိဝႃႈ။ ဢုပၸႃႇရႃႇၼုသတိၼႆႉတႄႉၵေႃႈ ရလိုၵ်ႉထိုင်ၽြႃးၼိပ်ႉပၢၼ်ႇပဵၼ်ဢႃႇရူမ်ႇဝႃႈ ၼႆႉၵေႃႈယင်းတိုၵ်ႉပဵၼ်သမထယူႇ ဢဝ်ရလိုၵ်ႉၽြႃးၼိပ်ႉပၢၼ်ႇပဵၼ်ဢႃႇရူမ်ႇၵေႃႈ ဢၼ်ၼႆႉႁဝ်းဝႃႈၼႆ သမထၼၼ်ႉ ႁဝ်းယၢမ်ႈလႆႈ ဢမ်ႇယၢမ်ႈလႆႈႁိုဝ်ၵေႃႈဢမ်ႇႁူႉဝႃႈ။ သမထပဵၼ်သင် ဢီႈသင်ပဵၼ်သမထ၊ ဝိပသ်သၼႃႇပဵၼ်သင် ဢီႈသင်ပဵၼ်ဝိပသ်သၼႃႇၼႆ ႁဝ်းဢမ်ႇပႆႇပွင်ႇဢႃႈ။ ပေႃးတေဝႃႈတႄႉ ပေႃးတေဢဝ်ဝႃႈ သမထၼႆႉ ဝႆႉဝၢင်းၸႂ်ယဝ်ႉႁႃႉၼႆ ဢမ်ႇပႆႇဝႆႉဝၢင်းၸႂ်တိူဝ်ႉဝႃႈ။ မိူဝ်ႈပၢၼ်သပ်ႉပၺ်ႇၺုၸဝ်ႈ ယင်းတိုၵ်ႉမီးတေႃႇတွၼ်းယူႇၼၼ်ႉ မိူၼ်ၼင်ႇ တိဝိရ လိုဝ်ႇသီႇၼၼ်ႉ ၵေႃႈလႆႈဢၽိၺ်ႇၺၢၼ်ႇ လႆႈသမႃႇပတ်ႉၼၼ်ႉ ဢၽိၺ်ႇၺၢၼ်ႇပႅတ်ႇ သမႃႇပတ်ႉႁႃႈၼၼ်ႉ မၼ်းၵေႃႈၸၢင်ႈသမႃႇထလႄႈ တေႃႇထိုင်ပေႃးဢမ်ႇထူၺ်ႈၸႂ်ဢႃႈ။ ၼင်ၸုမ်ပူၵ်ႇၵေႃႈဢွၵ်ႇႁူဝ်ဢႃႈ၊ ၶႂ်ႈဝိၼ်ၵေႃႈဝိၼ်လႆႈ၊ ၶႂ်ႈလမ်းလိၼ်ၵေႃႈလမ်းလႆႈ၊ ႁူႉထိုင်ၸၢတ်ႈတၢင်းလင်ပူၼ်ႉမႃး ဢၢၼ်ႇႁူဝ်ႁဵင်ၸၢတ်ႈ၊ ႁူႉလႆႈထိုင်တၢင်းၼႃႈ ဢၢၼ်ႇႁူဝ်ႁဵင်ၸၢတ်ႈ၊ ႁူႉထိုင်ဝႃႈ ၽြႃးပုတ်ႉထၸဝ်ႈႁဝ်းၼႆႉ တေပဵၼ်သပ်ႉပၺ်ႇၺုမိူၼ်ၼႆ တေလႆႈတတ်းသရုမိူၼ်ၼႆ၊ ၵူၺ်းၵႃႈ သမ်ႉတေလႆႈတတ်းသရုထမ်းဢၼ်ၼႆ ဢမ်ႇႁူႉ။ မၼ်းၵတ်ႉၶႅၼ်ႇထိုင်တၢၼ်ႇၼၼ်ႉၼႃႇ။ ထိုင်တီႈတၢႆမႃးယဝ်ႉ မၼ်းၵေႃႈပဵၼ်ဢၼ်မိူဝ်ႈႁူဝ်လူႇဝႃႈ တေပဵၼ်သပ်ႉပၺ်ႇၺုၸဝ်ႈ ပေႃးၵိူတ်ႇၶိုၼ်ႈပဵၼ်မႃး လုၵ်ႈဢွၼ်ႇၵေႃႉၼႆႉၼႆႉ သိတ်ႉထတ်ႉထၵေႃႉၼႆႉၼႆႉ ၸူမ်းမႄးလႄႈၶူဝ် ၵမ်းၼႆႉထႅင်ႈၵမ်းသမ်ႉႁႆႈ။ ၸူမ်းၼႆႉၵေႃႈ ပိူဝ်ႈဝႃႈ လႆႈမႃးထွမ်ႇၺႃး ၽူႈတီႈပဵၼ်ၽြႃးပုတ်ႉထၸဝ်ႈ တတ်းသရုတၢင်းၼႃႈၼႆႉ ၼႂ်းဢၼႃႇၵတ်ႉတၢင်းၼႃႈၼႆႉ။ ၵူၺ်းၵႃႈ ဢၼ်တီႈမၼ်းႁႆႈၼၼ်ႉ ႁႆႈၵေႃႈပိူဝ်ႈဝႃႈ ပေႃးမၼ်းတတ်းသရုၽြႃးသပ်ႉပၺ်ႇၺုမႃးယဝ်ႉ ၵဝ်ၵေႃႈတေဢမ်ႇလႆႈထွမ်ႇဢႃႈ။ ပႆယူႇၸၼ်ႉတီႈမိူင်းၽွမ်ႉပုၼ်ႉ ႁွတ်ႈထိုင်တီႈၼေႇသၺ်ႇၺႃႇ ၼႃႇသၺ်ႇၺႃႇယတၼ ဢႃႇယုမီးယူႇ 84,000 ၵပ်းၼၼ်ႉ ၵေႃႈပိူဝ်ႈဝႃႈ ၽြႃးပုတ်ႉထၸဝ်ႈႁဝ်း ပႆတေႇသၼႃႇၵေႃႈ ဢမ်ႇၸၢင်ႈတဵမ်ၼႄသင်ဢႃႈ၊ ၵေႃႈပိူဝ်ႈမၼ်းမီးသင်ဢဝ်ၼႃႇ။ ၵေႃႈပဵၼ်မဵဝ်းမၢၵ်ႇႁိၼ်ၵေႃႈ ပဵၼ်မၢၵ်ႇႁိၼ်ၸိူင်ႉၼၼ်ၼႃႇ၊ မဵဝ်းႁိင်ႈႁွႆးၵေႃႈ ပဵၼ်ႁိင်ႈႁွႆးၸိူင်ႉၼၼ်ၼႃႇ၊ မၼ်းမီးၼမ်ႉမီးတူဝ်ၼၼ်ႉၼႃႇ။ ၼႂ်းၶၼ်ႇထႃႇတင်းႁႃႈၼႆႉ မၼ်းႁၢႆပႆသေၼႆႉ ၵိုတ်းဢၼ်လဵဝ်ၼၼ်ႉၼႃႇ။ ဢၼ်ၼၼ်ႉၵေႃႈ သုမ်းဢဝ်ၼႃႇ ဢမ်ႇၸၢင်ႈႁဵတ်းၸိူင်ႉႁိုဝ်လူး။ မိူၼ်ၼင်ႇ ဢႃႇရရႃႇ လလႃႇဝတ်ႉၼၼ်ႉၼႃႇ ဢုတၵလႃႇဝတ်ႉၼၼ်ႉ ၼႆႉၵေႃႈပဵၼ်ရသီၼင်ႇၵဝ်ႇဢႃႈ၊ ယၢမ်ႈပဵၼ်သြႃႇၶွင်ၽြႃးပုတ်ႉထၸဝ်ႈႁဝ်းမႃး။ ဢၼ်ၼႆႉၵေႃႈ ဢွင်ႇသမထၼၼ်ႉၵေႃႈ ၵေႃႉၼိုင်ႈၼႆႉ ဢႃႇယုမီးယူႇ 42,000 ၵပ်း၊ ၵေႃႉၼိုင်ႈသမ်ႉမီးဢႃႇယုယူႇ 22,000 ၵပ်း။ ဢၼ်ၼႆႉ ၶဝ်ၵေႃႈၶဝ်ႈပႆယူႇတီႈဢရူႇပၽူမ်ႇၼႆႉသင် ပႆၶဝ်ႈယူႇတီႈၸၼ်ႉ ၼေႇသၺ်ႇၺႃႇ ၼႃႇသၺ်ႇၺႃႇ တၼၼႆႉသင် ၸိူင်ႉၼၼ်။ ဢၼ်ၼၼ်ႉၵေႃႈ လႆႈသမထၵေႃႈ ဢမ်ႇၸၢင်ႈဝႆႉဝၢင်းၸႂ်လႆႈဝႃႈ ပုတ်ႉထၸဝ်ႈၵေႃႈ ယင်းဢမ်ႇၸၢင်ႈပႆပူတ်ႇလႄႈ ပႆတေႇသၼႃႇ ႁႂ်ႈၶဝ်ပူၼ်ႉတုၵ်ႉၶလႆႈ။ ဢၼ်ၼႆႉ ႁဝ်းဝႃႈ တီႈပိုင်ႈဢိင်ၼိူဝ်သမထၼႆႉၵေႃႈ မၼ်းပဵၼ်တီႈဢၼ်ၵတ်းယဵၼ်လႆႈဝႃႈ။ ၼႂ်းသမထႁဝ်း ဢၼ်တီႈႁဝ်းယူႇၸွမ်းဝတ်ႉၸွမ်းဝႃး တီႈႁဝ်းတူၵ်းမၢၵ်ႇတူၵ်းၼမ်ႉ ႁဝ်းဝႆႈၽြႃးပုတ်ႉထၸဝ်ႈၼၼ်ႉ မၢင်ပွၵ်ႈႁဝ်းၵေႃႈ ပေႃးလူင်လူင်လိုမ်းလိုမ်းဢႃႈ တူၵ်းမၢၵ်ႇၼမ်ႉလႄႈသင် ဝႆႈၽြႃးပုတ်ႉထၸဝ်ႈလႄႈသင် ပေႃးဝႃႈသတိႁဝ်းလုတ်ႇပႆၼႆႉ ႁဝ်းပေႃးၶၢမ်ႈပႆဢဝ်ၼႃႇ မၢင်ပွၵ်ႈ ပေႃးႁဝ်းဢမ်ႇတင်ႈၸႂ်တူၺ်းလီလီၵေႃႈ သမထပဵၼ်သင်ၵေႃႈ ႁဝ်းဢမ်ႇႁူႉလူး။ ၸင်ႇဝႃႈ ယႃႇပေပိုင်ႈ မၼ်းပဵၼ်တီႈပိုင်ႈလႆႈတႄႉဝႃႈ။ ဢၼ်တီႈပိုင်ႈလႆႈတႄႉၼႆႉ ပဵၼ်သင်ၼႆႉ ပဵၼ်ဝိပသ်သၼႃႇဝႃႈ တီႈႁဝ်းမႃးပိၸႃႇရၼႃႇလူ တီႈရၢင်ႇၵၢႆတူဝ်တူၼ် တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ဢၼ်ၼႆႉတီႈပိုင်ႈလႆႈဝႃႈ။ လိူဝ်သေၼၼ်ႉၼႆႉ ယႃႇပေမေႃဝႆႉဝၢင်းၸႂ် တိုဝ်ႉဝႃႈ ႁဝ်းမီးတႃႇၼလီ ႁဝ်းမီးသိၼ်သီႇလၶႅမ်ႉဢေႃႈ ႁဝ်းမီးသမထ ႁဝ်းၼွၼ်းဝတ်ႉၼွၼ်းဝႃးမႃးသေသေ တလွတ်ႇဝေႇလႃႇယဝ်ႉ ယႃႇပေပဵၼ်တီႈဢၼ်ယဝ်ႉၵၢၼ် တိုဝ်ႉဝႃႈ ပေႃးႁဝ်းဢမ်ႇပႆႇၸိမ်တူၺ်းဝိပသ်သၼႃႇၼႆႉၼႆႉ ႁဝ်းဢမ်ႇပႆႇႁူႉတူဝ်ႁဝ်း တိူဝ်ႉဢၼ်ဝႃႈၼၼ်ႉ လွင်ႈတၢင်းၵိူတ်ႇတၢင်းထဝ်ႈ လွင်ႈတၢင်းပဵၼ် လွင်ႈတၢင်းတၢႆၼႆႉ မၼ်းပဵၼ်တုၵ်ႉၶ။ ႁဵတ်ႇတီႈဢၼ်ႁဵတ်းႁႂ်ႈႁဝ်းၵိူတ်ႇထဝ်ႈပဵၼ်တၢႆၼႆႉ ပဵၼ်သင် ပဵၼ်တူဝ်သမုတယသၸ်ႉၸ။ ၼႂ်းသမုတယသၸ်ႉၸၼၼ်ႉ သမ်ႉပဵၼ်သင် ပဵၼ်တၼ်ႁႃၼၼ်ႉၼႃႇ ပဵၼ်လေႃးၽ တေႃးသ မေႃးႁ မႃႇၼ တိတ်ႉထိ။ သမ်ႉတေလႆႈႁဵတ်းၸိူင်ႉႁိုဝ်လႄႈ ဢဝ်ဢွၵ်ႇ တေလႆႈႁႃလၢႆးၸိူင်ႉႁိုဝ် ဢၼ်ၼႆႉႁဝ်းလူဝ်ႇႁူႉဝႃႈၼႆႉ။ ဢၼ်လႂ်ႁဝ်းမႃးၸဵပ်း မႃးၵွၼ်ႇ မႃးၶိုၼ်ႈ မႃးမိူၺ်ႈ မႃးၵႅၼ်ႇၼႆႉ ပဵၼ်တုၵ်ႉၶသၸ်ႉၸဝႃႈ။ တုၵ်ႉၶတႄႉ မၼ်းမီးတႄႉဝႃႈ။ သမုတယသၸ်ႉၸၼၼ်ႉ တၢင်းႁၼ်ၽိတ်းႁဝ်းၼၼ်ႉ ႁၼ်ဝႃႈ မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်းဢႃႈ။ ဢၼ်ၼႆႉပဵၼ်တူဝ်သမုတယသၸ်ႉၸဝႃႈ။ ၵွပ်ႈပိူဝ်ႈမီးႁူဝ်ၵေႃႈမီးၸဵပ်းဢႃႈ၊ မီးၶႃၵေႃႈမီးၸဵပ်းဢႃႈ၊ မီးမိုဝ်းၵေႃႈမီးၸဵပ်းဢႃႈ၊ မီးတူဝ်ၵေႃႈမီးၸဵပ်းဢႃႈ။ ၵမ်းၼႆႉ တေလႆႈဢဝ်မၵ်ႉၵသၸ်ႉၸၼၼ်ႉ ၵွၵ်းဢွၵ်ႇဝႃႈ။ မၵ်ႉၵသၸ်ႉၸၼၼ်ႉ ပဵၼ်သင်ၼႆ ပဵၼ်ဢၼတ်ႉတဝႃႈ။ ႁူဝ်ဢမ်ႇမီး ၶႃဢမ်ႇမီး မိုဝ်းဢမ်ႇမီး တူဝ်ဢမ်ႇမီး ၸႂ်ဢမ်ႇမီး ၸဵပ်းဢမ်ႇမီး မၼ်းပဵၼ်ဢၼတ်ႉတ။ ၶိုဝ်းလႆႈဢဝ်ၼႆႉဢွၵ်ႇဝႃႈ။ ရူႇပၶၼ်ႇထႃႇ ဢၼတ်ႉတႃႇ တူဝ်ၼႆႉၵေႃႈ ဢမ်ႇၸႂ်ႈလဝ်။ ပဵၼ်ဢၼတ်ႉတႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈလဝ် ပဵၼ်ဢၼတ်ႉတႃႇၼႃႇ။ ၸဵပ်း ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ် ပဵၼ်ဢၼတ်ႉတႃႇၼႃႇ။ ၸဵပ်းၼၼ်ႉ ပွင်ႇဝႃႈ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼႃႇ၊ သၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ သၺ်ႇၺႃႇၼႆႉၵေႃႈ ဢမ်ႇၸႂ်ႈၶွင်လဝ် ပဵၼ်ဢၼတ်ႉတႃႇၼႃႇ၊ သင်ႇၶႃႇရၼၶၼ်ႇထႃႇ ဢၼတ်ႉတႃႇ၊ သင်ႇၶႃႇၼႆႉၵေႃႈ ဢမ်ႇမၼ်ႈတဵင်ႈ လူႉၵွမ်ႈလဵင်ႇပႆမႃးၼၼ်ႉၼႃႇ။ ၸင်ႇဝႃႈ ဢၼိၸ်ႉၸင်ႇ ဢမ်ႇမၼ်ႈတဵင်ႈ၊ တုၵ်ႉၶ ယၢပ်ႇၶၢၼ်ၸႂ် ၶၼၢတ်ႇၼၼ်ႉၼႃႇ၊ ဢၼတ်ႉတႃႇ ဝၢင်းၶပ်ႉဢမ်ႇလႆႈ၊ ဢမ်ႇၸႂ်ႈတူဝ်ၵူ ဢမ်ႇၸႂ်ႈၸႂ်ၵူ ဢမ်ႇၸႂ်ႈၸဵပ်းၵူ ၼၼ်ႉၼႃႇ။ ၶၼ်ႇထႃႇတင်းႁႃႈၼႆႉ ၵူဢမ်ႇယိုတ်းယပ်းၵပ်းမၼ်းလႆႈ ၼၼ်ႉၼႃႇ။ ၸင်ႇဝႃႈ ဢၼ်ႁဝ်းယိုတ်းယပ်းၵပ်းမၼ်း ၶၼ်ႇထႃႇတင်းႁႃႈပိူင်ၼႆႉ ပဵၼ်တူဝ်သမုတယသဵတ်ႈၸႃႇဝႃႈ။ ဢၼ်ႁဝ်းမေႃပွႆႇၽႃႈဝၢင်းလႆႈ ၶၼ်ႇထႃႇတင်းႁႃႈ ၼႂ်းယုပ်ႈၼၢမ်းၼႆႉ ၼႂ်းတူဝ် ၼႂ်းၸႂ် ၼႂ်းၸဵပ်းၼႆႉ ႁွင်ႉဝႃႈ မၵ်ႉၵသဵတ်ႈၸႃႇဝႃႈ။ တူဝ်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ၊ ၸႂ်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ၊ ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ။ ပေႃးသၼ်ၼႆ ထိုင်ဝႃႈ ဢမ်ႇၸႂ်ႈလဝ်ဝႃႈ ႁူဝ်လဝ်ဢမ်ႇမီးၸဵပ်း ၶႃၵေႃႈဢမ်ႇမီးဝႃႈ ဢႅဝ်ၵေႃႈဢမ်ႇမီး တွင်ႉၵေႃႈဢမ်ႇမီးဝႃႈ။ ပေႃးဝႃႈမၼ်းမီးတႄႉ ယႃႇပေမၼ်းၸဵပ်း မၼ်းၵွၼ်ႇ မၼ်းၶိုၼ်ႈဝႃႈ။ ပေႃးဝႃႈမၼ်းမီးတႄႉ မၼ်းထဝ်ႈ မၼ်းပဵၼ်ယူႇၵူႈဝၼ်းဝႃႈ။ တႄႇဝႃႈ တူဝ်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇၼၼ်ႉၼႃႇ။ ပေႃးမႃးၸဵၼ်းၸႃးတူၺ်း လွင်ႈၸႂ်ၼႆႉၵေႃႈ ၸႂ်ၼႆႉ မၼ်းပိဝ်ပႆတၢင်းလင်ၼႆႉ ပိဝ်ပႆတၢင်းၼႃႈ ၵမ်းၵေႃႈ ယူႇတဵတ်ႈတဵတ်ႈယဵၼ်ယဵၼ်ၼႆႉ ၵမ်းၵေႃႈ ယဝ်ႉၵေႃႈ ပိဝ်ပႆၵႃႈဝႃႈၵႃႈပဵၼ် ႁဝ်းတေပႆထိင်းၸီႉသင်မၼ်းၵေႃႈ ဢမ်ႇလႆႈ ၸင်ႇဝႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇၼၼ်ႉၼႃႇ။ ထိုင်တီႈမၼ်းပဵၼ်ၸိူင်ႉၼၼ်မႃးယဝ်ႉ ၵမ်းၵေႃႈၸဵပ်း ၵမ်းၵေႃႈသႅပ်ႇ၊ ၸဵပ်းၼႆႉ မၼ်းဢမ်ႇၸႂ်ႈဝႃႈ မၼ်းတေမီးပဵၼ်ၶိုပ်ႈ ပဵၼ်သွၵ်ႇ ပဵၼ်ဝႃး ပဵၼ်လၵ်း ဢမ်ႇၸႂ်ႈ။ မၼ်းၸဵပ်း မၼ်းသႅပ်ႇ မၼ်းၵႅၼ်ႇ မၼ်းတူင်ႉၼၼ်ႉၼႃႇ။ ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇၼၼ်ႉၼႃႇ။ ၵႅၼ်ႇ ၵႅၼ်ႇၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ၊ သႅပ်ႇ သႅပ်ႇၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ၊ တူင်ႉတွတ်ႇၼဵတ်းသၢၼ်း တူင်ႉတွတ်ႇၼဵတ်းသၢၼ်းၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇၼၼ်ႉၼႃႇ။ ဢၼ်ၼၵ်း ၼၵ်းၶႅင်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ၊ ဢၼ်မႆႈၵတ်းၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇၼၼ်ႉၼႃႇ။ ဢၼ်ၼၵ်း ဢၼ်ၶႅင် ဢၼ်ဝဝ်းယူႇၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ၊ ဢၼ်ၸပ်း ဢၼ်ၸိုဝ်ႈမၼ်းယွႆႉယူႇ ဢၼ်ၵိူတ်ႇ ဢၼ်လပ်းယူႇၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇၼၼ်ႉၼႃႇ။ ဢၼ်ဢမ်ႇၸႂ်ႈလဝ်ၼၼ်ႉၼႃႇ ပွင်ႇဝႃႈ သမ်ႇမႃႇတိတ်ႉထိဝႃႈ။ သမ်ႇမႃႇတိတ်ႉထိ တၢင်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ တၢင်းပိၸႃရၼႃႇၸွပ်ႇဝႃႈ။ ႁၼ်ၸွပ်ႇဝႃႈ ႁၼ်ဝႃႈ ဢမ်ႇမီးတူဝ်တူၼ်ၶွင်ႁဝ်းဝႃႈ၊ ပိၸႃရၼႃႇၸွပ်ႇဝႃႈ တူဝ်တူၼ်ၶွင်ႁဝ်းၼႆႉ ဝၢင်းၶပ်ႉဢမ်ႇလႆႈဝႃႈ ပဵၼ်ဢၼတ်ႉတႃႇဝႃႈ။ ၸင်ႇဝႃႈ သဵၼ်ႈတၢင်းဢရိယမၵ်ႉၵ ပႅတ်ႇၽၵၢၼ်ၼၼ်ႉ သမ်ႇမႃႇတိတ်ႉထိ ၵႂၢမ်းႁၼ်ၸွပ်ႇ၊ သမ်ႇမႃႇသင်ႇၵပ်ႉပ ၵႂၢမ်းပိၸႃရၼႃႇၸွပ်ႇ၊ သမ်ႇမႃႇဝႃႇၸႃႇ ဝႃႇၸႃႇၸွပ်ႇ၊ သမ်ႇမႃႇၵမ်ႇမၼ်ႇတႃႇ ၵၢၼ်ငၢၼ်းၸွပ်ႇ၊ သမ်ႇမႃႇဢႃႇၸီႇဝ ၵၢၼ်လဵင်ႉၸီးဝိတ်ႉၸွပ်ႇဝႃႈ၊ သမ်ႇမႃႇဝႃႇယႃႇမ ၵႂၢမ်းပဵၼ်ၸွပ်ႇ၊ သမ်ႇမႃႇသတိ ၵႂၢမ်းရၼ်ႇၼိုင်ႈၸွပ်ႇ၊ သမ်ႇမႃႇသမႃႇထိ ၵၢၼ်တင်ႈမၼ်ႈၸွပ်ႇဝႃႈ။ တေလႆႈယူႇၵၢၼ်ၸွပ်ႇ ၸွပ်ႇၸွမ်းၼမ်ႉၸွမ်းထမ်း ၸွပ်ႇၸွမ်းပၺ်ႇၺႃႇ သိၼ်သမႃႇထိဝႃႈ။ ၵွပ်ႈပိူဝ်ႈႁဝ်းမီးလွင်ႈတၢင်းႁၼ်ဢမ်ႇၸွပ်ႇၼႆႉ မိတ်ႉသႃႇတိတ်ႉထိ ဢမ်ႇႁၼ် တၢင်းႁၼ်ဢမ်ႇၸွပ်ႇ၊ မိတ်ႉသႃႇသင်ႇၵပ်ႉပ ပိၸႃရၼႃႇဢမ်ႇၸွပ်ႇ၊ မိတ်ႉသႃႇဝႃႇၸႃႇ ဝႃႇၸႃႇဢမ်ႇၸွပ်ႇၼႆႉ၊ မိတ်ႉသႃႇၵမ်ႇမၼ်ႇတ ၵၢၼ်ဢမ်ႇၸွပ်ႇ၊ မိတ်ႉသႃႇဢႃႇၸီႇဝ ၵၢၼ်လဵင်ႉၸီးဝိတ်ႉဢမ်ႇၸွပ်ႇ၊ မိတ်ႉသႃႇဝႃႇယႃႇမ ၵႂၢမ်းပဵၼ်ဢမ်ႇၸွပ်ႇ၊ မိတ်ႉသႃႇသတိ ၵႂၢမ်းရၼိုၵ်ႉဢမ်ႇၸွပ်ႇ၊ မိတ်ႉသႃႇသမႃႇထိ ၵၢၼ်တင်ႈမၼ်ႈဢမ်ႇၸွပ်ႇဝႃႈ။ ဢၼ်ဢမ်ႇၸွပ်ႇလႄႈၸွပ်ႇ မၼ်းမီးသွင်တူဝ်ၵၼ်ၼႃႇ။ မိတ်ႉသႃႇၼႆႉ ပွင်ႇဝႃႈ မၼ်းၽိတ်းဝႃႈ၊ သမ်ႇမႃႇၼႆႉ ပွင်ႇဝႃႈ ပဵၼ်ဢၼ်တႄႉဝႃႈ ပဵၼ်ဢၼ်ၸွပ်ႇဝႃႈ။ ဢၼ်ၸွပ်ႇၼၼ်ႉၼႆႉၵေႃႈ ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ ၼႂ်းၶၼ်ႇထႃႇႁႃႈပိူင်ၼၼ်ႉ မၼ်းပဵၼ်ဢၼတ်ႉတႃႇ မၼ်းဢမ်ႇၸႂ်ႈတူဝ်တူၼ်ၶွင်ႁဝ်း။ မိူၼ်ႁဝ်းမႃးပိၸႃရၼႃႇ လူတီႈရၢင်ႇၵၢႆၼႆႉ ႁူဝ်ထိုင်တိၼ် ထိုင်ႁူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းႁႅင်းၼၼ်ႉၼႃႇ။ ပေႃးမၼ်းၸဵပ်းၵွၼ်ႇၶိုၼ်ႈ မိူၺ်ႈၵႅၼ်ႇမႃးတီႈတူဝ်ၵေႃႈ တူဝ်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ။ ပေႃးမၼ်းမႃးတီႈၸႂ်ၼႆႉၵေႃႈ ၸႂ်ၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ။ ပေႃးမၼ်းမႃးတီႈၸဵပ်းၼႆႉၵေႃႈ ၸဵပ်းၼႆႉၵေႃႈ ဢမ်ႇၸႂ်ႈလဝ် ဢၼတ်ႉတႃႇ။ ၵေႃႈပဵၼ်ၸိူင်ႉၼႆတိၵ်းတိၵ်းၵၼ်ၼႃႇ ၼႂ်းၵၢၼ်ဝႆႉဝၢင်းၸႂ်။ ထႃႈဢမ်ႇၸႂ်ႈတူဝ်လဝ် သမ်ႉပဵၼ်သင်ၼၼ်ႉၼႃႇ ရူႇပၶၼ်ႇထႃႇၼၼ်ႉၼႃႇ ဢၼတ်ႉတႃႇၼၼ်ႉၼႃႇ၊ ဝိၺ်ႇၺႃႇၼၶၼ်ႇထႃႇ ဢၼတ်ႉတႃႇ၊ ဝေႇတၼႃႇၼၶၼ်ႇထႃႇ ဢၼတ်ႉတႃႇၼၼ်ႉၼႃႇ။ ပိူၼ်ႈႁွင်ႉဝႃႈ ရူႇပထၢတ်ႈဝႃႈ မၼ်းပဵၼ်ရူႇပထၢတ်ႈၼႃႇ။ ၼႂ်းသၽႃႇဝရူႇပထၢတ်ႈၼႆႉ မၼ်းၵိူတ်ႇၵိူတ်ႇလပ်းလပ်း ပဵၼ်ပဵၼ်လူႉလူႉ လႅၵ်ႈလၢႆႈၶၢႆႉၵႂႃႇတိၵ်းတိၵ်းဝႃႈ တူဝ်ဢၼ်ဝႃႈၼႆႉ မၼ်းမီးတႄႉဝႃႈ။ ပေႃးတူၺ်းၶဝ်ႈပႆ ၵမ်းၸဵပ်း ၵမ်းသႅပ်ႇ ၵမ်းမႆႈ ၵမ်းၵႅၼ်ႇ ဢၼ်ႁွင်ႉဝႃႈပဵၼ်ရူႇပထၢတ်ႈဝႃႈ။ ၸႂ်ႁဝ်းဢၼ်မီးၼႆႉ သမ်ႉပဵၼ်သင် ပဵၼ်ၼႃႇမထၢတ်ႈဝႃႈ။ ၼႃႇမထၢတ်ႈ သမ်ႉပဵၼ်ႁိုဝ်ၼႆ ၸဵပ်း ၵႅၼ်ႇ တူင်ႉ တွတ်ႇ ၼဵတ်း သၢၼ်ႇ သၼ်ႇဝႆ ၶွမ်ႈတႆႇၼၼ်ႉ ပဵၼ်ထၢတ်ႈလူမ်းဝႃႈ။ ဢၼ်မႆႈ ဢၼ်ၵတ်း ဢုၼ်ႇၼၢဝ်ၼႆႉ ပဵၼ်ထၢတ်ႈၾႆးဝႃႈ။ ဢၼ်ၼၵ်း ဝဝ် ဢွၼ်ႇ ၶႅင်ၼႆႉ ပဵၼ်ထၢတ်ႈလိၼ်ဝႃႈ။ ဢၼ်ၸပ်းယၢႆႈ ၸိုမ်းယွတ်ႈ ၵိူတ်ႇလပ်းၼၼ်ႉ ပဵၼ်ထၢတ်ႈၼမ်ႉ ပဵၼ်ၼႃႇမထၢတ်ႈဝႃႈၼၼ်။ ၵဝ်ၸဵပ်း ၵဝ်သႅပ်ႇ ၵဝ်မႆႈ ၵဝ်ၵႅၼ်ႇ ၵဝ်ၸဵပ်း ၵဝ်ၼႆႉ မီးၸဵပ်းၼႆႉ မီးဝႃႈ။ ဢၼ်ၸဵပ်းမီး သမ်ႉပဵၼ်သင် ဝေႇတၼႃႇထၢတ်ႈဝႃႈ။ မၼ်းပဵၼ်ႁႅင်းၶွင်ဝေႇတၼႃႇဝႃႈ ပိုင်ႈဢိင်ၼိူဝ်သေ ရုပ်ႈထၢတ်ႈ ၼၢမ်းထၢတ်ႈၼႆႉ မၼ်းၸင်ႇတေၵိူတ်ႇပဵၼ်ဝေႇတၼႃႇထၢတ်ႈမႃးဝႃႈ။ ဢၼ်မေႃဝႆႉဝၢင်းၸႂ် တင်းမူတ်းတင်းသဵင်ႈ ၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်းလႆႈၼႆႉ ပဵၼ်ႁွင်ႉသင် ပဵၼ်ထမ်ႇမထၢတ်ႈဝႃႈ။ ထမ်ႇမၼၼ်ႉ ပွင်ႇဢၼတ်ႉတၼႃႇ ထၢတ်ႈၶွင်ဢၼတ်ႉတဝႃႈ။ ႁူႉဝႃႈမၼ်းပဵၼ်ဢၼတ်ႉတၼၼ်ႉၼႃႇ။ တူဝ်ၼႆႉဝႃႈ ၸႂ်လဝ်ပဵၼ်ဢၼတ်ႉတ၊ ၸႂ်ၼႆႉဝႃႈ ၸႂ်လဝ်ပဵၼ်ဢၼတ်ႉတ၊ ၸဵပ်းၼႆႉၵေႃႈဝႃႈ ၸႂ်လဝ်ပဵၼ်ဢၼတ်ႉတၼၼ်ႉ ပိူၼ်ႈႁွင်ႉပဵၼ်ထမ်ႇမထၢတ်ႈဝႃႈ။ ၵေႃႈႁဝ်းႁဵတ်းၸိူင်ႉၼႆၵေႃႈ ပွင်ႇဝႃႈ သတိဢၼ်ႁဝ်းဝႃႈ ႁဝ်းမႃးႁဵတ်းၵၢၼ်တြႃးၼႆႉၼႃႇ ႁဝ်းတေလႆႈယိၼ်းၸိူင်ႉၼႆၵၼ်ၼႃႇၼေႃႈ။ တြႃးၼႆႉၵေႃႈ ပဵၼ်ထမ်ႇၼၼ်ႉၼႃႇ၊ ႁဝ်းမႃးႁဵတ်းပတိပတ်ႉထမ်ႇၼၼ်ႉၼႃႇ ပေႃးပွင်ႇၵႂၢမ်းၶိုၼ်းၼႃႇ ပတိပတ်ႉၵမ်ႇမထၢၼ် ပတိပတ်ႉႁႃထမ်ႇၼၼ်ႉၼႃႇ။ ႁႃထမ်ႇၼႆႉ ႁႃသင်ၼႆႉ ႁႃဢၼတ်ႉတၼၼ်ႉၼႃႇ ထမ်ႇၼႃႇ။ တြႃးၼႆႉၵေႃႈ ပဵၼ်ဢၼတ်ႉတၼၼ်ႉၼႃႇ။ ပေႃးၵႂၢမ်းတႆးႁွင်ႉဝႃႈ တြႃးၼၼ်ႉၼႃႇ၊ မၢၼ်ႈၵေႃႈႁွင်ႉ တယႃးၼၼ်ႉၼႃႇ။ တယႃး တြႃးၼႆႉၵေႃႈ ပဵၼ်ဢၼတ်ႉတတူဝ်လဵဝ်ၼၼ်ႉ။ ပေႃးၸိူင်ႉၼၼ် သိင်ႇတီႈဢၼ်ႁဝ်းပိၸႃႇရၼႃႇတူၺ်းလူ တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼၼ်ႉ ထမ်ႇမီႇၼႆႉၵေႃႈ ႁႂ်ႈႁဝ်းပေႃးႁၼ် ႁၼ်တုၵ်ႉၶ ထမ်ႇၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ တုၵ်ႉၶၼႆႉပဵၼ်ဢၼတ်ႉတ ထမ်ႇမီႇၼႆႉ ႁဝ်းပေႃးႁၼ် ႁၼ်ၸဵပ်း ထမ်ႇၸႂ်ၼႆႉၵေႃႈ ႁႂ်ႈႁဝ်းပေႃးႁူႉဝႃႈ ၸဵပ်းၼႆႉပဵၼ်ဢၼတ်ႉတ ႁၼ်ယူႇ ႁူႉယူႇ ယွမ်းႁပ်ႉဝၢင်း ပဵၼ်ဢၼတ်ႉတ ႁၼ်ၸဵပ်း ႁူႉၸဵပ်း ႁပ်ႉၸဵပ်း ဝၢင်းႁဵတ်ႇၸဵပ်း ပဵၼ်ဢၼတ်ႉတ ႁၼ်တုၵ်ႉၶ ႁူႉတုၵ်ႉၶ ႁပ်ႉတုၵ်ႉၶ ဝၢင်းႁဵတ်ႇတုၵ်ႉၶ ပဵၼ်ဢၼတ်ႉတ ႁဵတ်ႇတုၵ်ႉၶ ႁဵတ်ႇၸဵပ်း ပဵၼ်သင် ပဵၼ်ႁူဝ်ၵဝ် ၶႃၵဝ် ပဵၼ်မိုဝ်းၵဝ် တူဝ်ၵဝ် ပဵၼ်ၸႂ်ၵဝ် ၸဵပ်းၵဝ် ၼႆႉပဵၼ်ႁဵတ်ႇၸဵပ်း မီးႁူဝ် မီးၶႃ မီးမိုဝ်း မီးတူဝ် မီးၸႂ် မီးၸဵပ်း မၼ်းပဵၼ်ဢၼတ်ႉတ။ ထမ်ႇမီႇႁၼ် ထမ်ႇၸႂ်ႁူႉ ဢၼ်ၼႆႉၵေႃႈ ႁႂ်ႈႁဝ်းဝူၼ်ႉပိၸႃႇရၼႃႇယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင် ယႃႇပေဝႃႈဝႆး ယႃႇပေဝႃႈထိူင်း တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉပိၸႃႇရၼႃႇၼၼ်ႉ ႁိုင်ပေႃးၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းၼၼ်ႉပေႃးသုတ်း ဝူၼ်ႉတေႃႇထိုင်တုၵ်ႉၶၼၼ်ႉပေႃးသုတ်း တတ်းတေႃႇထိုင်ဢတ်ႉတၼၼ်ႉပေႃးတူၵ်းပုတ်းၶၢတ်ႇပႆ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉၼႆႉၵေႃႈ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။